မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ် သြႃႇမိူင်းလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ သြႃႇမိူင်းလီ ဢွၵ်ႇလၢႆးၵၢၼ် တူၺ်းပၼ်မၢႆၸၢၵ်ႈလၢတ်ႈ တူၺ်းပၼ်မၢႆၸၢၵ်ႈလၢတ်ႈ မၢႆၽူင်း တႃႇပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်းမၢႆၽူင်း ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ၵေႃႈထၢမ်ၶဝ်ႈမႃးလႆႈၶႃႈ။ မႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ။ ၵမ်းၼႃႈ ထွမ်ႇတူၺ်းသဵင်ၵမ်း ၸွင်ႇလႆႈဢဝ်သဵင်ၼႆႉ။ ၸၢၵ်ႈလၢတ်ႈ မၢႆၽူင်း တႃႇပေႃႈမႄႈပီႈၼွင်ႉၶဝ် ၵူတ်းသျႄး သေၵမ်းၵွၼ်ႇၶႃႈၼႃႈ။ ၼႃႈ သႃ လိ တိ ယူႇလႃႇၼႆႉ သဵင်ပၼ်ႁႅင်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ ပၼ်ႁႅင်းယူႇၶႃႈ။ ပႂ်ႉမုင်ႈမွင်းထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ပၼ်ႁႅင်းယူႇၵူႈဝၼ်းၶႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ယူႇလႃႈသဵဝ်ႈ ပၼ်ႁႅင်းယူႇၶႃႈ။ ဢေႃႈ ယိၼ်းၸူမ်းၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မႃးတူၺ်းပၼ်မၢႆၽူင်း ၶႂ်ႈႁူႉဝႃႈ မၢႆၽူင်းၸွင်ႇလီဢမ်ႇလီ ထၢမ်ၶဝ်ႈမႃးလႆႈၶႃႈ။ မႃးယဝ်ႉၶႃႈ။ ၵေႃႉထီႉၼိုင်ႈၶႃႈ မႃးယဝ်ႉၶႃႈ။ ၸိုဝ်ႈဝႃႈ ၸၢႆးလူင် ၼႆၶႃႈၼေႃႈ။ မႂ်ႇသုင်ၶႃႈ။ 062-253-4573 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ယူႇမူႇၸေႊ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ် ပီႈၼွင်ႉမူႇၸေႊ ၼမ်ႉၶမ်း ပီႈၼွင်ႉမိူင်းသထေးလူင် မိူင်းငိုၼ်းမိူင်းၶမ်း ၵူၼ်းဢၼ်ယူႇ တႃႈၶီႈလဵၵ်း မႄႈသၢႆ ၵူၼ်းယူႇမူႇၸေႊ ၼမ်ႉၶမ်း ၼႃႈ ၵူၼ်းယူႇႁူဝ်မိူင်း ၵူၼ်းယူႇမိူင်းတူၼ် ၸိူဝ်းၼႆႉ ၼွင်ဢုၵ်ႉ ၸိူဝ်းၼႆႉ ပိူၼ်ႈႁွင်ႉဝႃႈ မိူင်းသထေး ပဵၼ်မိူင်းငိုၼ်းမိူင်းၶမ်း။ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ယူႇၽၵ်းတူမိူင်းၶႃႈ ၽၵ်းတူမိူင်း။ ၵူၼ်းဢၼ်ယူႇၽၵ်းတူမိူင်းၼႆႉ ငိုၼ်းၶဝ်လႆႈငၢႆႈ ႁႃငၢႆႈလိူဝ်ပိူၼ်ႈ။ ပေႃးထၢမ်ဝႃႈ ႁဵတ်းသင်လႄႈ မိူဝ်ႈလဵဝ်ၼႆႉ ဢမ်ႇပႆႇပဵၼ်သထေးလႃႇၼႆ ၸႂ်ယဵၼ်ယဵၼ်ၶႃႈ ၸႂ်ယဵၼ်ယဵၼ် ဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်း ဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်း ယူႇဝႆႉထႃႈၶႃႈ။ မိူင်းတေလီဢႃႈ။ ပေႃးမိူင်းလီဢႃႈၼႆၼႆႉ ၵူၼ်းယူႇၸွမ်းၽၵ်းတူငိုၼ်းၽၵ်းတူၶမ်းၼႆႉ ပဵၼ်သထေးဢွၼ်တၢင်းပိူၼ်ႈၼႃႈ။ ၵွပ်ႈပိူဝ်ႈဝႃႈ ငိုၼ်းၼႆႉ မၼ်းမုၼ်တီႈၼၼ်ႈၶႃႈ။ ငိုၼ်းမုၼ် တီႈၽၵ်းတူငိုၼ်းၽၵ်းတူၶမ်းၼႆႉ မိူဝ်ႈပူၼ်ႉမႃး 5 ပီ 6 ပီၼႆႉ လုင်းသြႃႇ ၵႂႃႇယူႇတႃႈၶီႈလဵၵ်းၼႃႇ မီးၵူၼ်းဢၼ်ပႂ်ႉၽၵ်းတူၼႆႉ မၼ်းလၢတ်ႈဝႃႈ 1 ဝၼ်းၼႆႉ ဢၢၼ်ႇသႅၼ်မၼ်းၶႃႈ ငိုၼ်းၼႆႉ ၼႆဝႃႈ။ ငိုၼ်းၼႆႉ 1 ဝၼ်းလႆႈဢၢၼ်ႇသႅၼ်ၶႃႈ။ ပိူၼ်ႈသမ်ႉ ငိုၼ်းၼႆႉ ဢဝ်ၵႂႃႇဢၢပ်ႈပၼ်ဢၸူဝ်းယႃႉၶဝ်ၼႃႇၼေႃႈ။ ငိုၼ်းပိူၼ်ႈ မိူၼ်ၸိူင်ႉၼင်ႇ ၵူၼ်းလုၵ်ႉတီႈမိူင်းထႆးၵႂႃႇၼႆႉ ၼိုင်ႈၵေႃႉၼႆႉ သဵင်ႈ 400 ငိုၼ်းထႆးၼႆႉၼႃႇ ၵႂႃႇသဵင်ႈ 400 ၶၢမ်ႈၵႂႃႇလႄႇတၢင်းပုၼ်ႉၼႆႉ ၵႃႈၶၢမ်ႈၶူင်ၼႃႇ လႆႈသဵင်ႈ 400 ဢႃႇ ၼိုင်ႈၵေႃႉၼႆႉ။ ၵမ်းၼႆႉ ၵူၼ်းၼႆႉသမ်ႉ ၶၢမ်ႈပဵၼ်ဢၢၼ်ႇမိုၼ်ႇၶႃႈ 1 ဝၼ်းၼႆႉ။ မိူဝ်ႈၶႃႈၵႂႃႇလႄႇၼႆႉ ၵႂႃႇယူႇၵေႃႈ ၵႂႃႇယူႇ ယၢမ်ႈယူႇတီႈ ပေႃႈမႄႈပီႈၼွင်ႉ တႃႈၶီႈလဵၵ်း မီးၵုသူဝ်ႇလႄႈ ၵႂႃႇယူႇ မီးပုၼ်လႄႈ ၵႂႃႇယူႇပွၵ်ႈၼိုင်ႈ လႆႈႁၼ်ဝႃႈ ပိူၼ်ႈယူႇမိူင်းၽၵ်းတူငိုၼ်း ၽၵ်းတူၶမ်းၼႆႉ ငိုၼ်းႁႃငၢႆႈၼႃႇ။ ၵူၼ်းဢၼ်ယူႇၽၵ်းတူငိုၼ်း ၽၵ်းတူၶမ်းၼႆႉ ပဵၼ်ၵူၼ်းလၵ်း ပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလႅတ်းၼႃႇၶႃႈ ၼႃႇ လႅတ်းၼႃႇ။ ပေႇတၵၢတ်ႈ သၢမ်ၵွင် ၼိုင်ႈပပ်ႉ ၵႃႈႁိုဝ်ၶႃႈ။ ပေႇတၵၢတ်ႈ သၢမ်ၵွင် ၼိုင်ႈပပ်ႉ 100 ၶႃႈ။ 09256342516 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0839898779 ဢၼ်ၼႆႉလီၶႃႈ။ 0900248825 ဢၼ်ၼႆႉႁႃမႂ်ႇၶႃႈ။ ၶႂ်ႈလႆႈမၢႆၽူင်းလီလီၶႃႈ လႆႈၶႃႈ ၵပ်းသိုပ်ႇမႃးၼႃႇ။ ၶႂ်ႈလႆႈမၢႆၽူင်းလီလီၵေႃႈ 09258244087 ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ပေႃးဝႃႈႁႂ်ႈၶႅမ်ႉတႄႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးသုၼ်ၼမ်ၵေႃႈ ယေႃးၵႃႇၼမ်ၼႃႇ တၢင်းပဵၼ်ၼမ်။ 0660461315 ႁႃမႂ်ႇၶႃႈ။ ၸွင်ႇပေႃႈႁဝ်းမီးတဵၼ်း ယူႇလီၵိၼ်ဝၢၼ်ၶႃႈ။ မီးၶႃႈ တဵၼ်းယူႇလီၵိၼ်ဝၢၼ်ၶႃႈ မီးၶႃႈ။ ၵပ်းသိုပ်ႇၶဝ်ႈမႃးၶႃႈ တေသူင်ႇပၼ်။ ၵပ်းသိုပ်ႇမႃးတၢင်းမၢႆၽူင်းၼႃႇ တေသူင်ႇပၼ်ၶႃႈ။ 0804819476 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႇ။ 0882508417 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0861983703 ႁႃမႂ်ႇၶႃႈ။ 0620369150 ႁႃမႂ်ႇၶႃႈ။ 0944032385 ႁႃမႂ်ႇၶႃႈ။ 787745088 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0634747441 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ 0626463652 ဢၼ်ၼႆႉ ၸႂ်ႉလႆႈၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 0618374590 ႁႃမႂ်ႇၶႃႈ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၵၼ် မိူၼ်ၵၼ်ၶႃႈ။ ယိၼ်းၸူမ်း ၸူမ်းသိူဝ်းၶႃႈ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ မိူၼ်ၵၼ်ၶႃႈ။ 0876828439 ဢၼ်ၼႆႉ ႁႃမႂ်ႇၼႃႇ ပေႃးဝႃႈ 76 67 မီးၼႂ်းၵၢင်မၼ်းၼႃႇ။ 09251982256 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ။ 427-5869 ၸႂ်ႈလႄႈၶႃႈ ၸႂ်ႈလႄႈ။ ၵူၺ်းၵႃႈ ပေႃးၸႂ်ႉတၢၼ်ႇတၢၼ်ႇၼေႃႈ ၵေႃႈသိုဝ်ႉမႂ်ႇထႅင်ႈဢၼ်ၼိုင်ႈ ၸႂ်ႉႁႂ်ႈမွၵ်ႈ 3 လိူၼ် 6 လိူၼ် ပေႃးမီးငိုၼ်းၼမ်ၵေႃႈ သိုဝ်ႉမႂ်ႇထႅင်ႈၼႃႇ။ ဢၼ်ၼႆႉမၼ်းၵေႃႈလီယူႇ ၶႅမ်ႉယူႇ ၵူၺ်းၵႃႈမၼ်းမီး 27 ၼႃႇ။ ၵူၼ်းဢၼ်မီး 27 ၼႆႉ ၵူၼ်းဢၼ်မီး 27 ၼႆႉ မီးပၼ်ႁႃလွင်ႈၵၢၼ်ငိုၼ်း မဵဝ်းၼိုင်ႈ မီးပၼ်ႁႃလွင်ႈပၢႆးၸႂ်ၼႃႇ ပၢႆးၸႂ်မၼ်းပၵတိ မဵဝ်းၼိုင်ႈ မၼ်းတေမီးသွင်မဵဝ်းၼႆၶႃႈ ပၼ်ႁႃမၼ်းၼႃႇ။ 098-997-1328 ႁႃမႂ်ႇၶႃႈ။ 094-652-4658 လီယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 064-986-2457 ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ 094-427-5869 ၼႃႇ ၶႅမ်ႉၵူႈတူဝ် ၵူၺ်းၵႃႈမီး 27 ၼၼ်ႉၼႃႇ။ မၼ်း ဢၼ်တီႈဢမ်ႇပေႃးၶႅမ်ႉ ဢမ်ႇပေႃးၵျိူၵ်ႈၼႆႉ မီး 27 ပေႃးဝႃႈ 27 ၼႆႉ မီးပၼ်ႁႃၽၢႆႇၸႂ် မီးပၼ်ႁႃလွင်ႈၵၢၼ်ငိုၼ်း။ ပေႃးၸႂ်ႉ 27 ၼႆႉ ၸႂ်ၵေႃႉၼႆႉ မၼ်းၼူင်ႇၼီႈၼူင်ႇၼၢင်ႇ ထူင်ႇထီႈထူင်ႇထၢင်ႇ ဢိူင်ႇဢီႈဢိူင်ႇဢၢင် ဝႆဝုတ်းဝႆဝတ်း မၼ်းမၼ်ႈၶူင်း။ 094-876-3828 ႁႃမႂ်ႇၶႃႈ။ 096-6772-616665 ႁႃမႂ်ႇၶႃႈ။ 097 5563-5823 ဢၼ်ၼႆႉ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈလီယဝ်ႉၶႃႈ။ 083-279-6243 ႁႃမႂ်ႇၶႃႈ။ 092-609-1545 ႁႃမႂ်ႇၶႃႈ။ 098-969-55786 ဢၼ်ၼႆႉလီဢႃႈ။ 096-960-30376 ႁႃမႂ်ႇၶႃႈ။ 097-732-355450 ႁႃမႂ်ႇၶႃႈ။ ႁႄႇလူဝ်ႇၶႃႈ။ ပဵၼ် ဢၼ်ပေႃႈသြႃႇတိုၵ်ႉထၢႆႇထွတ်ႈသူတ်းၼႃႇ ၵမ်းပေႃႈသြႃႇထူဝ်းၶိုၼ်းၼႃႇ။ 082-668-6676 ႁႃမႂ်ႇၶႃႈ။ 094-304-41139 ႁႃမႂ်ႇၶႃႈ။ မိူဝ်ႈၵႆႈၼႆႉ 082-668-6676 ႁႃမႂ်ႇၶႃႈၼေႃႈ။ 094-304-411139 ၼႆႉ ႁႃမႂ်ႇၶႃႈ။ 099-446-8433 ၸႂ်ႉလႆႈၶႃႈ။ ၵူၺ်းၵႃႈ ပဵၼ်ၵူၼ်းယိင်းၸႂ်ႉၼေႃႈ။ ပေႃးပဵၼ်ၵူၼ်းယိင်းၸႂ်ႉၼႆ ႁႃမႂ်ႇၵေႃႈလီၼႃႇ၊ ႁႃမႂ်ႇၵေႃႈလီ။ ပေႃးဝႃႈမၼ်းမဵတ်ႉတႃႇမၼ်းမီးၶႃႈ၊ မဵတ်ႉတႃႇဢမ်ႇပႃးၼႃႇ၊ မဵတ်ႉတႃႇလဵၵ်ႉ မဵတ်ႉတႃႇၵႄႇၼႃႇၼေႃႈ။ မၼ်းတေမီးမဵတ်ႉတႃႇၼမ်လိူဝ်ၼႆႉ။ 06202522747 ဢၼ်ၼႆႉႁႃမႂ်ႇၶႃႈ။ 095128418 ႁႃမႂ်ႇၶႃႈ။ 0915539122 ႁႃမႂ်ႇၶႃႈ။ 0617252276 ႁႃမႂ်ႇၶႃႈ။ 06336515839 ႁႃမႂ်ႇၶႃႈ ႁႃမႂ်ႇၶႃႈ။ 06336515839 ၸႂ်ႉလႆႈၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈၼေႃႈ ၸႂ်ႉလႆႈၶႃႈ။ 087494545355 ၸႂ်ႉလႆႈၶႃႈ။ 0946196768 ႁႃမႂ်ႇၶႃႈ။ 0805042904 ႁႃမႂ်ႇၶႃႈ။ 095026399 ႁႄႇလူဝ်ႇ ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ สวัสดีครับ พ่อครู สวัสดีครับ สวัสดี สวัสดีครับ 0874945355 ဢၼ်ၼႆႉလီၶႃႈ ၸႂ်ႉလႆႈ။ 0618898403 ႁႃမႂ်ႇၶႃႈ။ 0661177594 ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 0951258418 ႁႃမႂ်ႇၶႃႈ။ 0943758925 ႁႃမႂ်ႇၶႃႈ ႁႃမႂ်ႇၽႂ်းၽႂ်း။ ၵၼ်ႇတေႃးၶႃႈ။ 0877252874 ၵေႃႈ ႁႃမႂ်ႇၶႃႈ။ ใครถามหมายก๊า หมายก๊า ၼမ်ႇပၢတ်ႈၵႃး 8789 ဢူဝ်ႈ ၶႅမ်ႉဢႃႈ။ ใครถาม ပေႃးၸႃႉ หมายก๊า ၸႂ်ႉလႆႈယူႇၶႃႈ။ 8789 ၶႅမ်ႉဢေႃႈ ၶႅမ်ႉတႄႉတႄႉၶႃႈ လီ လီၶႃႈဢေႃႈ လီၶႃႈဢေႃႈ လီတႄႉတႄႉၶႃႈ။ 0628818986 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ 0951258418 ႁႃမႂ်ႇၶႃႈ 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 ပေႃႈမႄႈပီႈၼွင်ႉၶဝ် ႁႃမႂ်ႇၶႃႈ။ 0824016928 ႁႃမႂ်ႇၶႃႈ။ 0634182198 ဢၼ်ၼႆႉၵေႃႈ ႁႃမႂ်ႇ။ 0991163893 ဢၼ်ၼႆႉ ၸႂ်ႉလႆႈၶႃႈ။ ႁႃမႂ်ႇ ဝိူဝ်းၸိူင်ႉႁိုဝ်ၶႃႈ ပေႃးၸႃႉ ႁႃမႂ်ႇၼႃႈ တႅမ်ႈဝႆႉၼႃႈ။ 152436789889366346645665966945545566 ၸိူင်ႉၼႆၼႃႈ ၵႂႃႇသိုဝ်ႉၸိူင်ႉၼႆၼႃႈ။ 088631 553 122 8674 ႁႃမႂ်ႇၶႃႈ။ 091 553 122 ႁႃမႂ်ႇၶႃႈ။ 097 777 58956 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ လီၼႃႇ။ ၸဝ်ႈၶွင်ဢၼ်ၵူၼ်းၶၢႆလူတ်ႉ တီႈႁိမ်းႁိူၼ်းပေႃႈသြႃႇယူႇၼႆႉ ပိူဝ်းထူဝ်းၼႆႉ ပဵၼ်တူဝ်ၸဵတ်းလၢႆလၢႆ မၼ်းပဵၼ် 084 ယဝ်ႉၵေႃႈ 777777 တေႃႇထိုင်ပႃႈယဝ်ႉဢႃႈ။ တူဝ်ၸဵတ်းၼႆႉ ၼမ်ၼႃႇ။ ၵမ်းၼႆႉ သြႃႇ ပေႃႈသြႃႇထၢမ်ဝႃႈ သူၸႂ်ႉတူဝ်ၸဵတ်းၼမ်ပဵၼ်ၼႆ တွင်ႈဝူၼ်ႉၼမ်ႁႃႉၼႆ ဢမ်ႇဝူၼ်ႉၼမ်ၼႆဝႃႈ မၼ်းယၢမ်ႈဢႃႈ မၼ်းမိုတ်ႈဢႃႈၼႆဝႃႈ။ လႄႈ ပေႃႈသြႃႇထၢမ်ဝႃႈ ၸႂ်ႉမႃးလၢႆပီယဝ်ႉ ၸႂ်ႉမႃးတႄႇမိူင်းတိုၵ်းပေႃႇ တေလႆႈ 20 ပီပၢႆဢႃႈၼႆဝႃႈ။ ယဝ်ႉၵေႃႈ တွင်ႈလီၼႆၵႃႈ ပေႃႈသြႃႇထၢမ် တွင်ႈလီႁႃႉၼႆ ငိုၼ်းတွင်ႈၼမ်ၼႆၼႃႇ လီဢိူဝ်ႈၼႆဝႃႈ ဢၼ်ငိုၼ်း ၼမ်လိူဝ်ၵဝ်ႇ လႆႈၽုၺ်ႇထႅင်ႈ မီးထႅင်ႈသႃၶႃထႅင်ႈသွင်သၢမ်တီႈယဝ်ႉၼႆဝႃႈ။ လႆႈႁဵတ်းသႃၶႃၵႂႃႇသွင်သၢမ်တီႈယဝ်ႉၼႆဝႃႈ။ ၶဝ်ပဵၼ်ၵူၼ်းၶၢႆလူတ်ႉမိုဝ်းသွင်ၼႃႇ။ မိူဝ်ႈတႄႇၼၼ်ႉၼႆႉ မီးသႃၶႃလဵဝ်ၵူၺ်း။ ပေႃးမႃးၸႂ်ႉ 084 ယဝ်ႉၼႆ မၼ်း 7777 ၼႆ မၼ်း မိူဝ်ႈလဵဝ်ၼႆႉ မီးသၢမ်သႃၶႃယဝ်ႉၼႆဝႃႈ။ သႃၶႃဢၼ်ဝႃႈၵေႃႈ တီႈၵႂႃႇၶၢႆလူတ်ႉဢႃႈ တီႈၵႂႃႇၶၢႆၵႃးၼႆႉ ၵႃးမိုဝ်းသွင်ၼႆႉ ၵႃးမိုဝ်းသွင်ၼႆႉ မိူဝ်ႈတႄႇတႄႉ မီးတီႈလဵဝ်ၵူၺ်း။ ၵူၺ်းၼႃႇ တေႃႈလဵဝ်ၼႆႉ မၼ်းမီးၵႂႃႇသၢမ်တီႈယဝ်ႉၼႆဝႃႈ။ မၼ်းၵေႃႈဝႃႈလီယူႇ။ 087 681 5484 ဢၼ်ၼႆႉ ႁႃမႂ်ႇၶႃႈ။ 063 418 2198 ႁႃမႂ်ႇၶႃႈ။ 261 886 4843 ႁႃမႂ်ႇၶႃႈ။ 087 343 7999 ႁႃမႂ်ႇၶႃႈ ႁႃမႂ်ႇၶႃႈ။ 097 764 592 ႁႃမႂ်ႇၶႃႈ။ 097 777 56982 ဢၼ်ၼႆႉလီဢႃႈ။ ၸႂ်ႉဢၼ်တၢင်းတႂ်ႈၼႃႇ ၸႂ်ႉ 097 756 982 ၸႂ်ႉဢၼ်ၼႆႉ။ 097 777 64592 ဢၼ်ၼႆႉ ဢဝ်ပႅတ်ႈ ဢဝ်ပႅတ်ႈဢၼ် ၸႂ်ႉဢၼ်ၶႃႈၼႃႇ။ 062 089 4069 ၼႃႇ ႁႃမႂ်ႇၶႃႈ။ 094 234 13577 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႃၸိူင်ႉႁိုဝ်လီၼႃႇ သိုဝ်ႉၸိူင်ႉႁိုဝ်လီၼႆႉ သိုဝ်ႉၸိူင်ႉၼင်ႇ ပေႃႈသြႃႇလၢတ်ႈၼႆႉ ၵႂႃႇသိုဝ်ႉမႂ်ႇ ၵႂႃႇသိုဝ်ႉတူဝ် 1551၊ 2442၊ 3663၊ 4664၊ 5665၊ 9669၊ 8778၊ 9889၊ 99 ယဝ်ႉၵေႃႈ 5566၊ 5566၊ 44 ဢိူဝ်ႈ ၼၼ်ႉၼႃႇ တီႈဢၢႆႈၸၢႆးယိပ်းၼၼ်ႉၼႃႇ ဢၢႆႈယွင်ႇတိၼ်မူင်ႉဝႃႈ ဢၢႆႈယွင်ႇတိၼ်မူင်ႉဝႃႈ ဢၢႆႈယွင်ႇတိၼ်မူင်ႉ။ ၶွပ်ႈၶုၼ်ၶႃႈ ဢေႃႈၶႃႈ ၸူမ်းၶႃႈ။ 063-134-5129 ႁႃမႂ်ႇၶႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ ပေႃႈသြႃႇ ၶွပ်ႈၶုၼ်း ၶွပ်ႈၶုၼ်း။ ဢေႃႈၶႃႈ ၸူမ်းၶႃႈ ၶွပ်ႈၸႂ်ၶႃႈ။ 099-334-4977 ၸႂ်ႈလႄႈၶႃႈ။ 0618825997။ ပေႃးမီးငိုၼ်း ဢဝ်သိုဝ်ႉမႂ်ႇထႅင်ႈဢၼ်ၼိုင်ႈၼႃႇ။ ႁႂ်ႈယႃႇပေပႃး 18 ၼႆႉ၊ 18 ၼႆႉ ယႃႇပေဢဝ်။ 09442120159၊ 20519 ဢၼ်ၼႆႉ ႁႃမႂ်ႇၼႃႇ။ 099771478690 ႁႃမႂ်ႇၶႃႈ။ ႁႃမႂ်ႇတင်းသွင်ဢၼ်ၶႃႈၼႃႇ။ 082-296-1218 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0854837286 ႁႃမႂ်ႇၶႃႈ။ 0926372669 ႁႃမႂ်ႇၶႃႈ။ ႁႃမႂ်ႇတင်းသွင်ဢၼ်ၼႃႇ။ 099443472445။ ႁႃမႂ်ႇၶႃႈ။ မၼ်းမီးငိုၼ်းၼၼ်ႉလႄႈ မၼ်းပႃးငိုၼ်း မၼ်းပႃးငိုၼ်းၶႃႈၼႃႇ။ 0612848099 ႁႃမႂ်ႇၶႃႈ။ 0988661279 ႁႃမႂ်ႇၶႃႈ။ 0926662226 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ ဢၼ်ၼႆႉလီတႄႉတႄႉ။ 06268666550။ ႁႃမႂ်ႇၶႃႈ။ 0808647442။ ပေႃးဝႃႈႁႂ်ႈၶႅမ်ႉတႄႉတႄႉၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 2426153 ၼႃႇ။ လႆႈၶႃႈ ၸႂ်ႈလႄႈ။ 0617742563 ၸႂ်ႈလႄႈၶႃႈ။ 094459157997 ၼႃႇ ၸႂ်ႈလႄႈၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ 09257326461 ႁႃမႂ်ႇၶႃႈ။ 0947588456 ၸႂ်ႈလႄႈၶႃႈ။ 36 ဝၼ်းဢင်းၵၢၼ်းၼေႃႈ၊ 36 ဝၼ်းဢင်းၵၢၼ်းၼႆႉ သိတ်ႉလႄးလီ တူင်းသႅၼ်ၼိတ်ႉ ၵုတ်ႉတူဝ်သီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေးလီ ယူႇလီၵိၼ်ဝၢၼ် မီးငိုၼ်းမီးၶမ်း မီးၼႃႈမီးတႃ မီးတႆးၵေႃႉၼမ် မီးၵူၼ်းၸွႆႈၼမ် မီးၸိုဝ်ႈသဵင်လီၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 ၵူၼ်းဝၼ်းဢင်းၵၢၼ်းၼႆႉ ပေႃးတင်ႈတႄႇဢသၢၵ်ႈ 36 တေႃႇထိုင် 54 ၼႆႉ ပဵၼ်သထေး။ ၵူၼ်းဝၼ်းဢင်းၵၢၼ်း ၵူႈၵေႃႉၵူႈၵေႃႉ ဢသၢၵ်ႈ 36 တေႃႇထိုင် 54 ၼႆႉ ပဵၼ်သထေးၵူႈၵေႃႉ။ ပေႃးဝႃႈ ပိူၼ်ႈၼပ်ႉၵဵဝ်ႇ ဢၢင်ႇၵႃႇ 8 ပီ၊ ပုတ်ႉထႁူး 17 ပဵၼ် 25၊ ၸၼေႇ 10 ပီ ပဵၼ် 35။ ၵူၼ်းဝၼ်းဢင်းၵၢၼ်းၼႆႉ တုၵ်ႉၶ 1 ၶူပ်ႇ တေႃႇထိုင် 35 ၼႆႉ တုၵ်ႉၶ တၢင်းမႆႈၼမ် တၢင်းမႆႈၼမ် ဢုပသၵ်ႉ ၵိတ်ႇၶႂၢင် ၽေးၼမ် 1 ၶူပ်ႇ တေႃႇထိုင် 35 ၼႆႉ။ ပေႃးဢသၢၵ်ႈ 36 တေႃႇထိုင် 54 ၼႆႉ ပဵၼ်သထေးၼႃႇ။ ၵူႈၵေႃႉၵူႈၵူၼ်းဢႃႉ ပဵၼ်သထေး။ ပေႃးယင်းဝႃႈ ဢၢင်ႇၵႃႇလၵ်ႉၶၼႃႇ တဵမ်ထူၼ်ႈလႄႈ မီးဢွၵ်းဢေႃလီ မီးလၵ်းလႅမ် သႅမ်ၵႃႈ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းလၵ်းလႅမ် ဝႃႈၼႆလႄႈ ပေႃးပဵၼ်ၵူၼ်းလၵ်းဢူႈတႄႉ ဢသၢၵ်ႈ 36 တေႃႇထိုင် 54 ၼႆႉ ပဵၼ်သထေး ပဵၼ်သထေးၵူႈၵေႃႉ။ သင်ဝႃႈဢမ်ႇပဵၼ်သထေးၼမ်ၵေႃႈ ပဵၼ်သထေး လိူဝ်ၵိၼ်လိူဝ်ၸႂ်ႉ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ႁႂ်ႈၼႆ။ ပေႃးဝႃႈ ၸူဝ်ႈၶိုၼ်ႈ ၸူဝ်ႈၸတႃႇၶိုၼ်ႈ မၢၵ်ႇဢိုၼ်ႈလႅၵ်ႈၶမ်းၶူင်းၼႃႇ၊ ၸူဝ်ႈၸတႃႇလူင်း ၶမ်းၶူင်းလႅၵ်ႈမၢၵ်ႇဢိုၼ်ႈၼႃႇ။ ၼႂ်းၸူဝ်ႈဢၢင်ႇၵႃႇၼႆႉ ၸူဝ်ႈဢၢင်ႇၵႃႇ 8 ပီ ဢၢင်ႇၵႃႇၼႆႉ ပဵၼ်ပႃႇပၸူဝ်ႈၼႃႇ။ ဢၢင်ႇၵႃႇ 8 ပီၼႆႉ 1 ၶူပ်ႇထိုင် 8 ၶူပ်ႇ။ ၵမ်းၼႆႉ ဢသၢၵ်ႈ 9 ၶူပ်ႇ တေႃႇထိုင် 25 ၼႆႉ မၼ်းပဵၼ်ၸူဝ်ႈပုတ်ႉထႁူး။ ပုတ်ႉထႁူးတင်းဢၢင်ႇၵႃႇၼႆႉ သမ်ႉပေႃးဝႃႈၸူဝ်ႈလီသေတႃႉၵေႃႈ မၼ်းပဵၼ်သထေး။ ပေႃးဝႃႈ ပုတ်ႉထႁူးၼႆႉ ပဵၼ်တူဝ်သီႇ၊ ဢၢင်ႇၵႃႇၼႆႉ ပဵၼ်တူဝ်သၢမ်၊ ပွင်းၵၼ်ပဵၼ်တူဝ်ၸဵတ်းၼႃႇ၊ မၼ်းပဵၼ်သထေး။ ၵမ်းၼႆႉ ပေႃးဝႃႈ ဢသၢၵ်ႈ 25 ၶိုၼ်ႈမိူဝ်းတေႃႇထိုင် 35 ၼႆႉ ၸူဝ်ႈၼႆႉၵေႃႈ ယူႇၼႂ်းၸၼေႇ။ ၸၼေႇၼႆႉ ပဵၼ်ပႃႇပၼႃႇ၊ ဢၢင်ႇၵႃႇသမ်ႉၵိူတ်ႇပႃႇပၼႃႇ၊ ပဵၼ်ၸူဝ်ႈပႃႇပၼင်ႇၵၼ်ၼႆႉ ယူႇၸွမ်းၵၼ် ၵေႃႈလႄႈ တၢင်းမႆႈၼမ် ၸၢင်ႈၺႃးၽေး၊ မၢင်ၵေႃႉၵေႃႈ လိူတ်ႈတူၵ်းယၢင်ဢွၵ်ႇ ၼႂ်းၸူင်ႈ 10 ပီၼႃႇ၊ ၼႂ်းၶၢဝ်းတၢင်း 10 ပီၼၼ်ႉ လိူတ်ႈတူၵ်းယၢင်ဢွၵ်ႇ မီးၽေးလူႉသုမ်း။ ၼိုင်ႈၸွႆႉၼႃႇ ၸွႆႉ 150။ ပေႃးဝႃႈပူၼ်ႉႁေ 35 ယဝ်ႉၼႆႉ ပေႃးဝႃႈၶဝ်ႈ 36 ၵႂႃႇတႄႉ လႆႈဝႃႈ ၵုသူဝ်ႇလီၼႃႇယဝ်ႉဢႃႈ။ ၵူၼ်းဝၼ်းဢၢင်ႇၵႃႇၼႆႉၼႃႇ ပေႃးတင်ႈတႄႇ 36 ၵႂႃႇတၢင်းၼႃႈၼႆႉ မီးငိုၼ်း မီးၶမ်း မီးသူၼ် မီးၼႃး မီးလူတ်ႉ မီးၵႃး မီးႁိူၼ်း မီးယေး 150။ ၵေႃႈၼႆ ဢသၢၵ်ႈ 35 ယၢင်ႈ 36 ဢႃႈ လီဝႃႈၼႃႇ ယိၼ်းၸူမ်းမၼ်းၼႃႇ။ ၸိုဝ်ႈဝႃႈႁိုဝ်ၼႆ ၸၢမ်ႇၶမ်း ၸၢမ်ႇၶမ်း ၸၢမ်ႇၶမ်းၸႅတ်ႈၼႆယဝ်ႉ။ မေႃလိၵ်ႈတႆးလူးၼၼ်ႉၼႃႇ။ ႁႃႉ မေႃလိၵ်ႈတႆးလူး။ ယိၼ်းၸူမ်းၼမ်ၼမ်ဢႃႈ ပေႃးမေႃလိၵ်ႈတႆးတႄႉ။ ယိၼ်းၸူမ်းပေႃႈသြႃႇၶႃႈ ႁႂ်ႈယူႇလီမၢၵ်ႈမီး ႁႂ်ႈလွတ်ႈၽေးၶဵၼ်သေၵမ်းၶႃႈ။ သႃႇထု သႃႇထု သႃႇထု။ သႃႇထု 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 မိူၼ်ၵၼ်ၶႃႈ။ ၸူမ်းဢဝ်ၼႃႇ။ ၵူၼ်းဝၼ်းဢၢင်ႇၵႃႇၼႆႉၼႃႇ ပေႃးဝႃႈၶႂ်ႈပဵၼ်သထေးဝႆးဝႆးၼႆႉ တၢင်းလူႇၶဝ်ၼႆႉ မီးသၢမ်မဵဝ်းဢႃႈ။ ၵႂႃႇလူႇဝၼ်းလိူၼ်မူၼ်း ဝၼ်းလိူၼ်မူၼ်း ဝၼ်းလိူၼ်မူၼ်းၼႃႇ။ ပေႃးဝၼ်းလိူၼ်မူၼ်းၼႆႉ ၵႂႃႇလူႇ သင်ႇၵၢၼ်းၼိုင်ႈၸုမ်ႇ ဢဝ်ၸုမ်ႇယႂ်ႇယႂ်ႇၼႃႇ ဢဝ်သင်ႇၵၢၼ်းရႁၢၼ်းၼႃႇ သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်းၼႃႇ ၵႂႃႇလူႇၸွမ်းၵျွင်း ႁႂ်ႈလႆႈပႅတ်ႇၵျွင်းၼႃႇ။ ပေႃးလူႇပႅတ်ႇၵျွင်း ပေႃးတဵမ်ပႅတ်ႇၵျွင်းယဝ်ႉၵေႃႈ သူ ပေႉဝႃႉပေႉၸုင်ႇ တေႃႇၸူဝ်ႈသၢၵ်ႈဢႃႈ။ တၢင်းလူႇၼႆႉ ပေႉၸုင်ႇတဵမ်ထူၼ်ႈ တေႃႇၸူဝ်ႈတေႃႇပၢၼ်ဢႃႈၼႃႇ။ ၵူၼ်းဝၼ်းဢင်းၵၢၼ်းၼႆႉ ဝၼ်းဢင်းၵၢၼ်း လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ ပႅတ်ႇၵျွင်း ပႅတ်ႇဝတ်ႉ။ ၼႂ်းဝၼ်းလိူၼ်မူၼ်း ဝၼ်းလိူၼ်မူၼ်းၼႆႉ ႁႂ်ႈၵႂႃႇၶိုၼ်ႈၵျွင်း ၵူၺ်းၵႃႈ တေလႆႈၵႂႃႇပႅတ်ႇၵျွင်း ၼိုင်ႈလိူၼ် ၼိုင်ႈၵျွင်းၼႆႉ လူႇၼိုင်ႈၸုမ်ႇ ၼႃႇ။ ပေႃးဝၼ်းလိူၼ်မူၼ်းၼႆႉ ၵႂႃႇၵျွင်း ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢထမျွၵ်ႉ ပၸ်ႉၸုပၼ်ႇ ပၢၼ်ၵူၼ်းယၢမ်းလဵဝ်ၼႆဝႃႈ။ ပေႃးလႆႈလူႇလႆႈတၢၼ်းၼႆလႄႈ ၶျၢမ်းသႃႇ ၶျၢမ်းသႃႇတႄႉတႄႉဝႃႈဝႃႈယဝ်ႉၼေႃႈ။ 09263344775 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ 09949754884 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 0626734268 ဢၼ်ၼႆႉႁၢမ်ႈဝႆႉၶႃႈ။ 09456845432 ဢၼ်ၼႆႉၸႂ်ႉလႆႈၶႃႈ။ 0633474288 ဢၼ်ၼႆႉၸႂ်ႉလႆႈၶႃႈ။ 0947956196 ဢၼ်ၼႆႉၸႂ်ႉလႆႈၶႃႈ။ 09959586686 ၸႂ်ႉလႆႈၶႃႈ။ 06197551747 ၸႂ်ႉလႆႈၶႃႈ။ 0633390410 ႁၢမ်ႈဝႆႉၶႃႈ။ 0617296748 ႁၢမ်ႈဝႆႉၶႃႈ။ 09456845435 ၸႂ်ႉလႆႈၶႃႈ။ 0943420756 ႁၢမ်ႈဝႆႉၶႃႈ။ 09497881654 ႁၢမ်ႈဝႆႉၶႃႈ။ 0946288207 ႁၢမ်ႈဝႆႉၶႃႈ ႁၢမ်ႈဝႆႉၶႃႈ။ ပီၼႆႉ လုၵ်ႈလၢပ်ႈလီထူၼ်ႈၼေႃႈ ပီၼႆႉ။ ၵူတ်ႉဝၼ်းသုၵ်း ဢသၢၵ်ႈ 25 ၼႆႉ ပီၼႆႉၼႆႉ လၢပ်ႈလီတႄႉတႄႉၼႃႇ။ ပီၼႆႉ တေလႆႈသိုဝ်ႉၶမ်းၼမ်ထူၼ်ႈၼေႃႈ။ ပေႃးဝႃႈ ၵျူဝ်ႇဢဝ် 8 ၵိၼ်ဢသၢၵ်ႈၼၼ်ႉၼႃႇ 81 8၊ 82 16၊ 83 24 ၵိုတ်းတူဝ်ၼိုင်ႈ။ တူဝ်ၼိုင်ႈၼႆႉ ပဵၼ်တူဝ်သွၵ်ႈၵျႃႇ၊ သွၵ်ႈၵျႃႇၼႆႉ ပဵၼ်ထၢတ်ႈၼမ်ႉ။ ၵမ်းၼႆႉ လုၵ်ႈသမ်ႉၵိူတ်ႇဝၼ်းသွၵ်ႈၵျႃႇၼင်ႇၵၼ်၊ တူဝ် 6 တင်းတူဝ် 6 ယူႇၸွမ်းၵၼ်ၼႃႇ။ ပီၼႆႉ ၶမ်းတေလႆႈသိုဝ်ႉၼမ်၊ ငိုၼ်းၵေႃႈ တေလႆႈၸၢႆႇလိူင်ႇ၊ ငိုၼ်းၼမ် ၶမ်းၼမ်၊ တူဝ်ၵျေႃႇ ၸႂ်ၵျေႃႇ၊ ယူႇလီၵိၼ်ဝၢၼ်၊ ၸူဝ်ႈလီ လၢပ်ႈလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ တလွတ်ႇတင်းပီၶႃႈဢေႃႈ။ ပီၼႆႉ ပဵၼ်ပီၶမ်းဢႃႈ။ ပီၼႆႉ ပဵၼ်ပီဢၼ်မီးတၢင်းသိူဝ်းၸႂ် တဵမ်ထူၼ်ႈဢႃႈၼႃႇ။ တၢင်းႁၵ်ႉၵေႃႈလီ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ၊ တူဝ်ၵျေႃႇ ၸႂ်ၵျေႃႇ၊ ၵူၼ်းလူင်ၵေႃႈႁၵ်ႉ တႆးၵေႃႉၵေႃႈႁၵ်ႉၼႃႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေးလီၼႃႇၼႃႇ။ ဢႃႇယု 25 ၵိူတ်ႇဝၼ်းသုၵ်း လၢပ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ 0944405013 ႁၢမ်ႈဝႆႉၶႃႈ။ လုၵ်ႈဝၼ်းပုတ်ႉ ဢသၢၵ်ႈ 22၊ ဝၼ်းပုတ်ႉ ဢသၢၵ်ႈ 22၊ 82 16၊ မီးႁူၵ်းၼေႃႈ၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းပုတ်ႉ ဢသၢၵ်ႈ 22 ပီၼႆႉၼႆႉ သုၵ်ႉသၵ်ႉ သုၵ်ႉသၵ်ႉၸႂ် တၢင်းမႆႈၸႂ် ၼမ်ၼႃႇ။ မိူၼ်ၼင်ႇၵူၼ်းၵႂႃႇလိူၼ်ႁႃႈ၊ လိူၼ်ႁႃႈၼႆႉ လႅတ်ႇၵေႃႈမႆႈ လႅတ်ႇၵေႃႈမႆႈ လုမ်ႈၾႃႉၵေႃႈမႆႈ။ ဢဝ် တူၺ်းတၢင်းလႂ်ၵေႃႈ မိူင်းမူဝ်း၊ ပေႃးတူၺ်းၼိူဝ်လွႆၼႆႉ ၾႆးမႆႈ၊ သဵၼ်ႈတၢင်းဢၼ်ႁဝ်းပႆၵေႃႈ ၾႆးမႆႈ၊ လႅတ်ႇမႆႈ၊ ဢလူဝ်း တၢင်းမႆႈၼႆႉ ၼမ်ထူၼ်ႈဢႃႈ ၼႂ်းပီၼႆႉ။ ၵေႃႈဝႃႈ ၸူဝ်ႈၼႆႉ ၵႂႃႇတူၵ်းၼႂ်းတၼင်းၼူၺ်ႇ၊ တၼင်းၼူၺ်ႇၼႆႉ ပဵၼ်ထၢတ်ႈၾႆးၼႃႇ၊ တၼင်းၼူၺ်ႇ ပဵၼ်ထၢတ်ႈၾႆး၊ ထၢတ်ႈၾႆး မၼ်းပဵၼ်ၸူဝ်ႈပႃႇပႃႉ။ ပေႃးၸိူင်ႉၼၼ်တႄႉ ပီၼႆႉတႄႉ တၢင်းမႆႈၼမ်ၼႃႇ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 22 ၼႆႉ တင်းမႆႈၼမ်။ ၼင်ႇႁိုဝ်လႄႈ တေၵတ်းယဵၼ်လီ ၼင်ႇႁိုဝ်လႄႈ တူဝ်ၵျေႃႇၸႂ်ၵျေႃႇ တေမီးမႃး ၼင်ႇႁိုဝ်လႄႈ တေ ဢၼ်ႁၢႆႉ တေပဵၼ်ဢၼ်လီမႃးၽွင်ႈၼၼ်ႉ လူဝ်ႇလႆႈတႆႈတဵၼ်းႁွမ် 36 တူၼ်ႈ ဝၼ်းဢႃးတိတ်ႉ ဝၼ်းဢႃးတိတ်ႉ တႆႈၵူႈလိူၼ်ၼႃႇ။ ယဝ်ႉၵေႃႈ တႆႈၽယွင်းတႅင်ႇ 23 တူၼ်ႈ ၼႂ်းဝၼ်းဢႃးတိတ်ႉ ၵူႈလိူၼ် ၵူႈလိူၼ်ၼႃႇ။ ၼိုင်ႈလိူၼ်ၼႆႉ တၼ်းႁေ ဝၼ်းဢႃးတိတ်ႉ မိူဝ်ႈလႂ်ၵေႃႈလႆႈ ၵႂႃႇတႆႈႁိုင်လႆႈၼႃႇ။ ပူၼ်ႉတၢင်းမႆႈဢိတ်းၼိုင်ႈ မၼ်းပဵၼ်ထၢတ်ႈၾႆးၼေႃႈ။ ၵူၼ်းၼႆႉ ပေႃးၵႂႃႇယူႇၸမ်ၾႆးၼႆႉ ႁူႉၵႃႈမႆႈဢႃႉ၊ ပၢႆလိူဝ်လႅတ်ႇမႆႈ ၾႆးသမ်ႉမႆႈၼႃႇ၊ တၢင်းမႆႈၵေႃႈၼမ်ဢႃႉၼေႃႈ။ ယူႇတီႈလႂ်ၵေႃႈ မီးတၢင်းမႆႈ။ ၵူၺ်းၵႃႈ လၢႆးၵႄႈမၼ်း ယႃႇတေယႃႇၶႄႇမၼ်းၵေႃႈ လူဝ်ႇလူႇၾႆးဢသၢၵ်ႈၸေႇၼႃႇ။ ပေႃးၵႂႃႇလူႇၵႂႃႇတၢၼ်း တီႈၽြႃးပဵၼ်ၸဝ်ႈၼႃႇ လၢတ်ႈဝႃႈ ပေႃးၾႆးၼႆႉလပ်း ပေႃးၾႆးၼႆႉလပ်း တၢင်းမႆႈၵဝ်ၶႃႈၼႆႉၵေႃႈ ႁႂ်ႈလပ်းၵႂႃႇမိူၼ်ၼင်ႇၾႆးၼႆႉသေၵမ်း ဝႃႈၼႆၼႃႇ။ ႁႄႇလူဝ်ႇၶႃႈ။ ဢေႃႈ ပေႃႈသြႃႇမႃးလီၶႃႈ။ ဢေႃႈ ၶႃႈ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းဢေႃႈလုၵ်ႈ ပႆႇၸၢင်ႈဢုပ်ႇဝႆႉ။ ဢေႃႈ ၶႃႈ ဢေႃႈ ၶႃႈ ၶႃႈ လႆႈဝၢင်း ဢႃႈ ၶႃႈ။ တၼင်းၼူၺ်ႇၼႆႉ ၵူၼ်းဝၼ်းတၼင်းၼူၺ်ႇၼႆႉၼႃႇ ပေႃးမီးပၼ်ႁႃၼႃႇ ပေႃးမီးလွင်ႈ ပျႃႉသၼႃႇ ယႂ်ႇယႂ်ႇလူင်လူင် ပေႃးၼႆ လူဝ်ႇလႆႈလူႇလိၵ်ႈ ပိတၵၢတ်ႈသၢမ်ၵွင်ၼႃႇ။ လူဝ်ႇလႆႈလူႇလိၵ်ႈ ပိတၵၢတ်ႈသၢမ်ၵွင်။ မီးၵူၼ်းၵေႃႉၼိုင်ႈ မီးၵူၼ်းၵေႃႉၼိုင်ႈ မၼ်းမႃးႁဵတ်းၽိတ်း ပၵ်းပိူင် ဝၢၼ်ႈမိူင်းပိူၼ်ႈၼႆႉ ၺႃးယႄးတီႉ ႁဵဝ်းလႄႈ ပိူၼ်ႈဢဝ်ၵႂႃႇတူၵ်းထွင်ႇ ဢဝ်ၵႂႃႇတူၵ်းထွင်ႇၼႆၵေႃႈ ပိူၼ်ႈတတ်းဢမူႉမၼ်းၼႃႇ ပိူၼ်ႈၶျၢတ်ႈတၢမ်ႇမၼ်း 6 ပီဝႃႈၼႃႇ 6 ပီ။ ၵေႃႈၼႆ ပိူၼ်ႈမႃးၸူးလုင်းသြႃႇ ပိူၼ်ႈတႅပ်းတတ်းဢမူႉတြႃး 6 ပီ ပေႃႈသြႃႇ ႁႂ်ႈမၼ်းလႆႈဢွၵ်ႇဝႆးဝႆး တေႁဵတ်းႁိုဝ်ၼႃႇ။ ပေႃႈသြႃႇၵေႃႈဝႃႈ တႅမ်ႈၸိုဝ်ႈမၼ်းမႃး မႃးသိုဝ်ႉလိၵ်ႈပိတၵၢတ်ႈသၢမ်ၵွင်ၼမ်ၼမ် ၵႂႃႇလူႇႁူၵ်းၵျွင်းၼႃႇ ၼႃႇ ၵႂႃႇလူႇႁူၵ်းၵျွင်း။ ပေႃးဝႃႈတၼင်းၼူၺ်ႇၼႆႉ 6 ပီၼေႃႈ ၵႂႃႇလူႇလိၵ်ႈပိတၵၢတ်ႈသၢမ်ၵွင်ႁူၵ်းၵျွင်း ယဝ်ႉၵေႃႈလူႇႁေယၢတ်ႇၼမ်ႉႁေ ဢၼ်ၵူၼ်းဢၼ်တူၵ်းၶွၵ်ႈ ဢၼ်ပိူၼ်ႈတႅပ်းတတ်းပၼ်တၢမ်ႇ ဢမူႉတြႃး 6 ပီၼႆႉ မၼ်းလႆႈတူၵ်းပီလဵဝ်ၵူၺ်းၶႃႈၼႃႇ တူၵ်း 1 ပီၵူၺ်း။ ဢမူႉၼႆႉၼၵ်းၵႄႈၼႃႇ ၵူၺ်းၵႃႈပေႃႈသြႃႇဢမ်ႇလၢတ်ႈဝႃႈ ဢမူႉသင်ၼႃႇ မၼ်းၸၢင်ႈမဵဝ်းပိူၼ်ႈလၢတ်ႈ ၵေႃႈဝႃႈ 6 ပီၼႆႉ တူၵ်းပီလဵဝ်ၵူၺ်း ဢွၵ်ႇမႃးၶႃႈ မိူဝ်ႈလဵဝ်ၼႆႉၼႃႇ။ ၼၼ်ႉၼႃႇ ပေႃးၽႂ်လႆႈလူႇ ပိတၵၢတ်ႈသၢမ်ၵွင်ၼႆႉ ဢၵျူဝ်းယႂ်ႇၼႃႇၼႃႇ ႁၼ်ၸၢတ်ႈၼႆႉၵမ်းလဵဝ်ၼႃႇ ႁၼ်ၸၢတ်ႈၼႆႉၵမ်းလဵဝ် ဢၵျူဝ်းလႆႈၸၢတ်ႈၼႆႉၵမ်းလဵဝ်ၶႃႈၼႆႉ။ ဢၼ်ၼႆႉ ပေႃႈသြႃႇတူဝ်ထူပ်းႁေၵေႃႈ လၢတ်ႈပၼ် ဢၼ်ၵူၼ်းမိူဝ်ႈၵႆႈၼႆႉ ၵူၼ်းၵေႃႉၼႆႉ မၼ်းၵိူတ်ႇဝၼ်းပုတ်ႉထႁူးဢေႃႈၼႃႇ။ ပေႃႈသြႃႇလၢတ်ႈၼႆႉ ပဵၼ်တႃႇၵူၼ်းဝၼ်းတၼင်းၼူၺ်ႇ ပေႃးၽႂ်ၵိူတ်ႇဝၼ်းတၼင်းၼူၺ်ႇ တၼင်းၼူၺ်ႇၼႆႉ ၵူၼ်းတႆးပိူၼ်ႈဝႃႈ ဝၼ်းဢႃးတိတ်ႉၼႆၼႃႇ။ ၵူၼ်းတႆးၼႆႉဝႃႈ ဝၼ်းဢႃးတိတ်ႉ။ ဝၼ်းပုတ်ႉထႁူးၼႆႉၼႃႇ ၵူၼ်းတႆးၼႆႉပိူၼ်ႈဝႃႈ ဝၼ်းပုတ်ႉၼႃႇ ဝၼ်းပုတ်ႉ ဝၼ်းပုတ်ႉ ဝၼ်းပုတ်ႉၼၼ်ႉပဵၼ် ဝၼ်းၽြႃးပဵၼ်ၸဝ်ႈဝႃႈ။ ဝၼ်းပုတ်ႉၼႆႉၼႃႇ ပဵၼ်ဝၼ်းၽြႃးပဵၼ်ၸဝ်ႈ။ ဢၼ်ၼႃႇ ပေႃးဝႃႈတႅမ်ႈၸိုဝ်ႈၽြႃးပဵၼ်ၸဝ်ႈၼႆႉ ၶဝ်တႅမ်ႈဝႃႈ ပုတ်ႉထၼႆဝႃႈၼႃႇ ၶဝ်တႅမ်ႈဝႃႈ ပုတ်ႉထ။ မိူဝ်ႈဢၼ် မၢၼ်ႈဢဝ်ဢႃႇရၢမ်ႇတႆးႁဝ်း ၵႂႃႇႁဵတ်းဢႃႇရၢမ်ႇၶဝ်ၼႆႉ ၶဝ်ဢဝ်ၶိုၼ်ႈဝၼ်းပုတ်ႉ ယၢမ်းဢၼ်ၶဝ်ဢဝ်ၶိုၼ်ႈၼၼ်ႉ ပဵၼ်ယၢမ်း 11 မူင်းၼႃႇ။ ပေႃးဝႃႈဝၼ်းပုတ်ႉၼႆႉ ပွင်ႇဝႃႈဝၼ်းၽြႃးပဵၼ်ၸဝ်ႈၼႃႇ။ ယဝ်ႉၵေႃႈ 11 မူင်းၼႆႉ ပဵၼ်တူဝ်ၼိုင်ႈၼႃႇ မၼ်းပွင်ႇဝႃႈ ပဵၼ်တူဝ်ၼိုင်ႈၼၼ်ႉၼႃႇ ယၢမ်း 11 မူင်း ယၢမ်းမၼ်းၼႃႇ။ ဢၼ်ၼႆႉ ပေႃႈသြႃႇၶဝ်လႆႈတႅမ်ႈဝႆႉ ၼႂ်းလိၵ်ႈၼႂ်းလၢႆးဢႃႉ။ ဝႃႈ ဝၼ်းဢၼ်ၶဝ်ဢဝ်ဢႃႇလၢမ်ႇတႆးႁဝ်းၵႂႃႇႁဵတ်းဢႃႇလၢမ်ႇၶဝ်ၼႆႉ ပဵၼ်ဝၼ်းပုတ်ႉ။ ယၢမ်းဢၼ်ၶဝ်ဢဝ်သႂ်ႇၶိုၼ်ႈၼိူဝ်သဝ်ၸွမ်တုင်းၶဝ်ၼၼ်ႉၼႃႇ ယၢမ်းၶိုၼ်ႈထမိၼ် ယၢမ်း 11 မူင်း ၼၼ်ႉၼႃႇ။ မၢၼ်ႈၼႆႉ ၶဝ်ၵျႃႉၼႃႇ လွင်ႈပဵတ်ႇတၢင်ႇၼႆႉၼႃႇ ၶဝ်ၵျႃႉၼႃႇ။ ၶဝ်လိူၵ်ႈဢဝ်ဝၼ်းပုတ်ႉ။ ဝၼ်းပုတ်ႉၼႆႉ ပဵၼ်ဝၼ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ မျၢတ်ႈၼႃႇ ဢတုမသီႇၼႃႇ။ ၽြႃးပဵၼ်ၸဝ်ႈၼႆႉ ဢမ်ႇမီးႁႅင်းတႅၵ်ႈလႄႈၼႃႇ။ ယၢမ်းသမ်ႉပဵၼ်ယၢမ်း 11 မူင်းၼႃႇ။ 11 မူင်းၼႆႉ ပဵၼ်တူဝ်ၼိုင်ႈဢႃႇၼႃႇ။ ၸင်ႇဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ပေႃးႁဝ်းႁဵတ်းတူဝ်ႁဝ်းၼႆႉ ပေႃးႁဝ်းၶႂ်ႈႁႂ်ႈလင်ၼႃႇ ႁႂ်ႈတူၺ်းၼႃႇလီႇၼႃႇ ႁဵတ်းလႆႈၵူႈဝၼ်း ၵူၺ်းၵႃႈႁႂ်ႈတူၺ်းၼႃႇလီႇ လူဝ်ႇလႆႈမေႃတူၺ်းၼႃႇလီႇ။ ၼႃႇလီႇၼႆႉ မၼ်းမီးတူဝ် 1 တူဝ် 2 တူဝ် 3 တူဝ် 4 တူဝ် 5 တူဝ် 6 တူဝ် 7 တူဝ် 8 တူဝ် 9 တူဝ် 10 တူဝ် 11 တူဝ် 12 မၼ်းမီးဝႆႉထိုင်ၵႃႈၼၼ်ႉၼႃႇ။ ၵမ်းၼႆႉ ႁဝ်းဢဝ်မႃးၸႂ်ႉပဵၼ်ၽွၼ်းလီတႃႇတူဝ်ႁဝ်းၼႆႉ ဢၼ်မိူဝ်ႈၼႆႉ ဢမ်ႇတႆႈတဵၼ်းလႆႈ။ ပဵၼ်ဝၼ်းသင်။ မိူဝ်ႈၼႆႉႁႃႉ။ ဝၼ်းပႅတ်ႇႁႃႉ။ ဢေႃႈ မိူဝ်ႈၽုၵ်ႈဢႃႈၼေႃႈ ဝၼ်းပႅတ်ႇၼႃႇ။ မိူဝ်ႈၼႆႉပႅတ်ႇ မိူဝ်ႈၽုၵ်ႈဢႃႈ ပႅတ်ႇ။ လိုမ်းၶႃႈ လိုမ်းၶႃႈ။ မိူဝ်ႈၽုၵ်ႈပႅတ်ႇဢႃႈၼၼ်ႉ မူၺ်ႉဢႃႈၼၼ်ႉ ဝႃႈ တူၺ်းၼႂ်းပႅၵ်ႉၵဵတ်ႉတိင်ႇ မႃးၵႆႉတူၺ်းၼႂ်းပႅၵ်ႉၵဵတ်ႉတိင်ႇၼႆႉ ၵမ်းၼႃႈ ၵူၺ်းမီးၵူၼ်းထၢမ်မႃး ဝၼ်းထီႉ 1 ၼႆႉ ပဵၼ်ဝၼ်းတွင်ႇလီၼႆဝႃႈ။ ၵႂႃႇတူၺ်းဝႃႈ ၼႂ်းပႅၵ်ႉၵဵတ်ႉတိင်ႇ ၸင်ႇဝႃႈ တႅမ်ႈဝႃႈ မူၺ်ႉမူၺ်ႉပႅတ်ႈပႅတ်ႈၼႆ ၵမ်းၼႆႉ ၵႂႃႇတူၺ်းၵၼ် ၵမ်း။ ဝၼ်းထီႉ 1 ၶႂ်ႈႁၼ်ၶႂ်ႈတႄႉတႄႉၼႃႇ။ ဢေႃႈ မိူဝ်ႈၼႆႉဝၼ်း 31 တႆးမိူဝ်ႈၼႆႉ မိူဝ်ႈၼႆႉၼႃႇ ၵမ်းတႆးမိူဝ်ႈၼႃႇ။ ဢေႃႈၶႃႈ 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 ၶႃႈ။ ဢေႃႈ ဢေႃႈ လႆႈဢႃႈ သႂ်ႇတၢင်းၼႂ်း တၢင်းၼွၵ်ႈ သႂ်ႇဢဝ်တူဝ်လဵဝ်။ ၵေႃႈမီးၵူၼ်းထၢမ်မႃး ဝၼ်းထီႉ 1 ၼႆႉ ပဵၼ်ဝၼ်းတွင်ႇလီၼႆဝႃႈ။ ဢေႃႈၶႃႈ ၶႃႈ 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 ၶႃႈ။ ၸႂ်ႉတူဝ်ၼပ်ႉမႃးပဵၼ်ၽွၼ်းလီ။ မၼ်းၸင်ႇဝႃႈ ပေႃးႁဝ်းဢဝ်ၶူဝ်းၶဝ်ႈႁိူၼ်းၼႃႇ ပေႃးဢဝ်ၶူဝ်းၶဝ်ႈႁိူၼ်း လႆႈၵူႈဝၼ်းဢႃႉ ဢဝ်လႆႈၵူႈဝၼ်း။ ၵူၺ်းၵႃႈ ပေႃးပဵၼ်တူဝ် 2 မၼ်းၵေႃႈပဵၼ်သေႃးမ ၼႆႉၵေႃႈလီ လႆႈငိုၼ်းလီ။ ပေႃးပဵၼ်တူဝ် 4 ပဵၼ်ထၢတ်ႈၼမ်ႉ ဢၼ်ၼႆႉၵေႃႈၵတ်းယဵၼ်လီ။ ပေႃးပဵၼ်တူဝ် 5 ပဵၼ်ထၢတ်ႈလိၼ် ဢၼ်ၼႆႉၵေႃႈမၼ်ႈၶူင်းလီ။ ပေႃးပဵၼ်တူဝ် 6 ပဵၼ်ထၢတ်ႈၼမ်ႉ မီးငိုၼ်းမီးၶမ်း ဢၼ်ၼႆႉၵေႃႈလီ။ ပေႃးပဵၼ်တူဝ် 8 ဢၼ်ၼႆႉပဵၼ်ထၢတ်ႈၶမ်း လီလိူဝ်ပိူၼ်ႈ။ ပေႃးပဵၼ်တူဝ် 9 ဢၼ်ၼႆႉၵေႃႈပဵၼ်ထၢတ်ႈၶမ်း လီလိူဝ်ပိူၼ်ႈ။ ဢၼ်ၼႆႉ ပေႃႈမႄႈပီႈၼွင်ႉၶဝ်တွင်းဝႆႉလႃႈ။ ပေႃးဝႃႈႁဝ်းၵႂႃႇသိုဝ်ႉသင်မႃးမဵဝ်းလႂ်လႄႈ ႁဝ်းသိုဝ်ႉမႃးၶဝ်ႈႁိူၼ်းႁဝ်းၼႆႉ ႁဝ်းလွမ်တူၺ်းၼႃႇလီႇ ဝႃႈမၼ်းပဵၼ်လၢႆမွင်းဢႃႈ မိူဝ်ႈလဵဝ်ၼႆႉ ၼႆၼႃႇ ၼႃႇ မၼ်းပဵၼ်လၢႆမွင်းၼႃႇ မၼ်း ၵမ်းၼႆႉ မီးသြႃႇၼႆႉၼႃႇ မၼ်းႁဵတ်းၵိၼ်ၸၢင်ႈပၢင်းၽြႃးပၼ်ပိူၼ်ႈၼႃႇ ၵိၼ်ၸၢင်ႈပၢင်းၽြႃး။ ၽြႃးၼႆႉ ပေႃးပိူၼ်ႈၵူဝ်းၵႂၢႆႇဝႆႉၼႆ မၼ်းၵေႃႈၵိၼ်ၸၢင်ႈဝႃႈ မႃး ၶႃႈတေပၢင်းၽြႃးပၼ်သူၸဝ်ႈ ႁႂ်ႈသူၸဝ်ႈလႆႈမီးလိူဝ်ၵဝ်ႇၼႃႇ။ ႁႂ်ႈသူၸဝ်ႈလႆႈမၢၵ်ႈလႆႈမီးလိူဝ်ၵဝ်ႇၼႃႇ။ ၵူၺ်းၼႃႇ တေလႆႈပဵၼ်ၵူၼ်းဝၼ်းသဝ် ဝၼ်းၸၼေႇ ႁဵတ်းၼႆဝႃႈ။ ၵမ်းၼႆႉ ယၢမ်းမၼ်းသမ်ႉ ယၢမ်းဢၼ်ၵႂႃႇႁဵတ်းပၼ်ပိူၼ်ႈၼႆႉသမ်ႉ ပဵၼ်ယၢမ်း 8 မူင်းၼႃႇ။ ၼႆႉၵေႃႈ မီးသလႃႇၵေႃႉ ၵူၼ်းၸူးၵေႃႈ ၼမ်ဝႆႉၼႃႇ။ ပေႃးဝႃႈ ၶႃႈပဵၼ်သလႃႇ ၶႃႈၵေႃႈလၵ်ႉဝူၼ်ႉတူၺ်းဝႃႈ မၼ်းသမ်ႉၵိူတ်ႇတူဝ်ၸဵတ်း သမ်ႉၵႂႃႇႁဵတ်းပၼ်ပိူၼ်ႈ သမ်ႉပဵၼ်တူဝ်ပႅတ်ႇ မၼ်းပဵၼ် 78၊ ၸဵတ်းတင်းပႅတ်ႇ ပွင်းၵၼ်လႆႈ 15။ ၵမ်းၼႆႉ ဢၼ်မၼ်းဢဝ်ၶိုၼ်ႈၽြႃးၶိင်ႇ မၼ်းသမ်ႉပဵၼ်တူဝ်ပႅတ်ႇၼႃႇ ပဵၼ်တူဝ်ပႅတ်ႇ။ တူဝ်ပႅတ်ႇၼႆႉ မၼ်းပဵၼ်ထၢတ်ႈၶမ်းၼႃႇ။ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈမီးၶႃႈၼႃႇ လၢႆးမၼ်း။ မႃးဢုပ်ႇလွင်ႈတူဝ်ၼပ်ႉပၼ်သူၸဝ်ႈႁေ သမ်ႉပေႃးႁွတ်ႈၵႂႃႇၵႃႈလႂ်ဢႃႈ။ ၸဝ်ႈသီႇဝလီႇ သူႇလဵၵ်ႉ တိုၵ်ႉမီးယူႇၶႃႈ မီးၶႃႈဢေႃႈ။ ၸဝ်ႈသီႇဝလီႇ ႁွႆႈၶေႃး၊ ၸဝ်ႈသီႇဝလီႇ ၶီႇၸၢင်ႉ ၶီႇပႄႉ ၶီႇတူဝ်း ၶီႇမႃႉ ၵေႃႈမီး။ ၸဝ်ႈသီႇဝလီႇ ဢၼ်ဢမ်ႇၶီႇသင်ၵေႃႈမီးၶႃႈၼႃႇ။ ၸဝ်ႈသီႇဝလီႇ လၢပ်ႈလီ၊ ၸဝ်ႈသင်ႇၵႅတ်ႇၸေး သထေးတေႃႇၸူဝ်ႈ၊ ၸဝ်ႈဢုပၵုတ်ႈ ပေႉၽေးၼႃႇ မီးၶႃႈ။ ၵေႃႉၼိုင်ႈဝၼ်းပုတ်ႉ ၵေႃႉၼိုင်ႈဝၼ်းၸၼ် ထမ်းပုၼ်း ဢၼ်လႂ်လႆႈပၢင်ႇ။ ၵူၼ်းဝၼ်းၸၼ် လူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉ 15 ၵျွင်း ဢဝ်ၸုမ်ႇယႂ်ႇယႂ်ႇ ဢဝ်သင်ႇၵၢၼ်းရႁၢၼ်းၼႃႇ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ လူႇတႃႇ 15 ၵျွင်း ၼိုင်ႈၵျွင်းၼိုင်ႈၸုမ်ႇ။ ဢၼ်ၼႆႉ ၵူၼ်းဝၼ်းၸၼ် ပေႃးလႆႈလူႇၵေႃႈ ပဵၼ်သထေး 500 ၸၢတ်ႈ ပဵၼ်ၵူၼ်းမၢၵ်ႈၵူၼ်းမီး ၵိူတ်ႇမႃးပဵၼ်ၵူၼ်းၸၢႆး ၵိူတ်ႇမႃးပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈ မီးၶူဝ်းၼုင်ႈတၢင်းဝႆတဵမ်ထူၼ်ႈ မီးတၢင်းၵိၼ်တၢင်းယမ်ႉ တဵမ်ၽွမ်ႉ မီးပိင်ႇၺႃႇပႃႇရမီႇ ပိင်ႇၺႃႇဢတ်ႉထရသ 18 ပိူင်ၼႃႇ တဵမ်ထူၼ်ႈမႃးယဝ်ႉ။ ပေႃးဝႃႈလႆႈလူႇဝႆႉ ၶူဝ်းသုင်ၼႃႇ ၶူဝ်းဢၼ်ပဵၼ်ၸိူင်ႉဝႃႈ သင်ႇၵၢၼ်း သပိတ်ႈ မၢၵ်ႇၼပ်ႉၼႆႉ ပိူၼ်ႈဝႃႈ ပရိၵ်ႉၶရႃႇပႅတ်ႇပႃးၼႆႉ မၼ်းပဵၼ်မဵဝ်းသုင် မဵဝ်းထွတ်ႈ မဵဝ်းမျၢတ်ႈၶႃႈ။ ပေႃးလႆႈလူႇၼႆႉ ဢၵျူဝ်းလႆႈၸၢမ်ႇ 500 ၸၢတ်ႈၼႃႇ။ ၵိူတ်ႇမႃးၸၢတ်ႈလႂ်ၵေႃႈ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆႉ မၢင်ၵေႃႉၼႆႉ ၵိူတ်ႇမႃးၼႆႉ ပေႃႈမႄႈမၼ်းၼႆႉ မီးၵူႈမဵဝ်း သူၼ်ၵေႃႈမီး ႁိူၼ်းၵေႃႈမီး ၵႃးၵေႃႈမီး ၼႃးၵေႃႈမီး ဢုၵ်ႉၸႃႇပဵတ်ႉၸေး ငိုၼ်းၶမ်းၼႆႉ သမ်ႉမီးတဵမ်ထူၼ်ႈဢႃႈ။ မၼ်းသမ်ႉလႆႈမႃးၵိူတ်ႇၺႃးတီႈၼၼ်ႈ ၺႃးပေႃႈလီ မႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ သြႃႇသမႃးလီ တပႄးတပၢၼ်းတီႈလီ တႆးၵေႃႉလီ ၸိုဝ်ႈသဵင်လီ ႁဵတ်းၼႆ လီၵူႈမဵဝ်းၶႃႈ။ ပေႃးလႆႈလူႇဝႆႉၼႃႇ ဢၼ်ၼႆႉၵေႃႈ လႆႈလူႇဝႆႉ ပရိၵ်ႉၶရႃႇပႅတ်ႇပႃး။ ပေႃးမီးႁၢင်ႈလၢႆလၢႆၼႆႉ ပေႃးဝႃႈၵၢပ်ႈမိူဝ်ႈလဵဝ်ၼႆႉ ပိူၼ်ႈၵေႃႈ ၵႂႃႇသိုဝ်ႉ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ ၵႂႃႇလူႇၵျွင်း 15 ၵျွင်းၶႃႈ။ 15 ၵျွင်းၶႃႈၼေႃႈ။ ၼိုင်ႈၵျွင်းၼႆႉ လူႇၼိုင်ႈၸုမ်ႇ ၼိုင်ႈၸုမ်ႇၼႆၶႃႈၼႃႇ။ ဢၼ်ၼႆႉ တႃႇၵူၼ်းဝၼ်းၸၼ်ၶႃႈၼေႃႈ။ ၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉသမ်ႉ လူဝ်ႇလႆႈၵႂႃႇသိုဝ်ႉ ၽြႃးပဵၼ်ၸဝ်ႈ ဢၼ်ပဵၼ်တွင်းၶႃႈၼႃႇ၊ ၽြႃးပဵၼ်ၸဝ်ႈတွင်း တၢင်းသုင်ႁႂ်ႈမီး 1 သွၵ်ႇ ပၢႆထႅင်ႈ 4 ၼိဝ်ႉ။ ႁဵတ်းသင်လႄႈ ပၢႆ 4 ၼိဝ်ႉၼႆ ၵႂၢမ်းၽြႃးပဵၼ်ၸဝ်ႈဝႃႈ ၽုင်းၵိုၼ်း တိုၼ်းၶၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ ၼႆဝႃႈ။ ပေႃး 4 ၼိဝ်ႉၼႆ ၸုင်ႇလၢပ်ႈၶွၼ်ႈ ၼႆဝႃႈ၊ ၸုင်ႇလၢပ်ႈၶွၼ်ႈၼႃႇ။ ၵႂၢမ်းၼပ်ႉၽြႃးပဵၼ်ၸဝ်ႈၼႆႉ မီးၸဵတ်းၶေႃႈ။ ၽုင်းၵိုၼ်း တိုၼ်းၶၼ်ၸႂ် ၽႂ်ဢမ်ႇယုမ်ႇ ၸုင်ႇလၢပ်ႈၶွၼ်ႈ တွၼ်ႈပဵၼ်ၽေး တႄႉၽႆးမႆႈ လႆႈတဵမ်တၼ်းၼႃႇ။ ပေႃးတူဝ်ၸဵတ်းၼႆႉတႄႉ ၽြႃးသူးတွင်းပေႉ ဢလူဝ်ႇသၼ်ႇတ ပေႉဝႃႉပေႉၸုင်ႇ တူဝ်ၸဵတ်းၼႃႇ။ ၸင်ႇၼၼ်ၼႃႇ ပေႃးၵူၼ်းဝၼ်းပုတ်ႉၼႆႉ လူႇၽြႃး သိုဝ်ႉၽြႃးတွင်း သိုဝ်ႉပုတ်ႉထၸိၼရၢတ်ႈ ၽြႃးပုတ်ႉထၸိၼရၢတ်ႈ 9 ၼိဝ်ႉၼႃႇ။ သိုဝ်ႉၽြႃးပုတ်ႉထၸိၼရၢတ်ႈ 9 ၼိဝ်ႉ ယဝ်ႉၵေႃႈ သူးတွင်းလီလီယဝ်ႉ တႅမ်ႈၸိုဝ်ႈႁဝ်းၼႆႉ ၵႂႃႇတိတ်းသႂ်ႇတီႈပလၢင်ႇၽြႃးပဵၼ်ၸဝ်ႈၼႆႉ ယဝ်ႉၵေႃႈ ဢဝ်ၵႂႃႇလူႇၵျွင်း။ မႂ်ႇသုင်ၶႃႈ ပေႃးၶျႃႉ ဢၼ်ပဵၼ်ၶွင်ဢၼ်ယၢင်ႇၶႃႈၼၼ်ႉ။ ဢၼ်လႂ်ၶႃႈ။ ဢၼ်ပဵၼ်ၶွင် AIS ၼႆႉဝႃႈ ၶွင်ၶူးၶဝ်ၼႆႉ ပိူဝ်ႈတေတိူမ်းငိုၼ်းၼေႃႈ။ ပဵၼ်ဝၼ်းတူႉၶေႃး။ ဢေႃႈ ဢမ်ႇၸႂ်ႈ ပဵၼ်ၸႂ်ႈ DTAC DTAC ၶႃႈ။ ဢေႃႈ ပဵၼ် DTAC ၶႃႈၼေႃႈ။ ဢေႃႈ ၵမ်းၶႂ်ႈတိူမ်းၵေႃႈ သႃႇလွႆးၶႃႈၼႃႈ။ ဢေႃႈၶႃႈ။ လဵဝ်ၶဝ်မႃးမႄးၸိူင်ႉၼၼ်ၵေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈ ပဵၼ်ငၢၼ်းၵၼ်ၶႃႈ တေလီၶႃႈၼေႃႈ။ ဢေႃႈၶႃႈ ၶႃႈ ပေႃးၸႃႉတိုၵ်ႉထၢႆႇထွတ်ႈသူတ်းယူႇၼႆၼႃႈ။ ဢေႃႈၶႃႈ။ ပေႃးဝႃႈ ၵူၼ်းဝၼ်းပုတ်ႉၼႆႉ သင်ဝႃႈပဵၼ်လႆႈၼေႃႈ သင်ဝႃႈပဵၼ်လႆႈ ၸၢင်ႈပိူၼ်ႈ ဢဝ်မႆႉၼႆႉ ႁဵတ်းၽြႃး ၶႅၵ်ႇပဵၼ်ၽြႃး ႁႂ်ႈၵႂႃႇလူႇၵေႃႈလႆႈ။ ဢမ်ႇၼၼ်ၵေႃႈ ဢဝ်ၽိတ်ႉရတ်ႉမေႇ တင်းသၢႆးပိူၼ်ႈၼွၵ်ႈ ႁဵတ်းၽြႃး ၽြႃး သၢင်ႈၶိုၼ်ႈမႃးၵေႃႉလဵဝ်ၵေႃႈလႆႈ။ ဢမ်ႇၼၼ်ၵေႃႈ ပေႃးပိူၼ်ႈႁဵတ်းၽြႃး ၼႃႇ ပေႃးပိူၼ်ႈႁဵတ်းၽြႃး ႁႂ်ႈလႆႈသိုဝ်ႉ မၢၵ်ႇဢုတ်ႇ သိုဝ်ႉၽိတ်ႉရတ်ႉမေႇ သိုဝ်ႉသၢႆး ၵႂႃႇႁူမ်ႈပိူၼ်ႈၼႃႇ ဝႃႈ ၶႃႈႁဝ်းၶႂ်ႈႁူမ်ႈတႃႇၼ ၸွမ်းသူၸဝ်ႈဢိူဝ်ႈၼႆ ၵႂႃႇယွၼ်းပဵၼ်တႃႇၼႁူမ်ႈပိူၼ်ႈၼႃႇ။ ၼႂ်းၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉၼႆႉ လူဝ်ႇလႆႈသၢင်ႈၽြႃးပဵၼ်ၸဝ်ႈၶႃႈ။ လူဝ်ႇလႆႈသၢင်ႈၽြႃးပဵၼ်ၸဝ်ႈ ၶုၼ်ႁၢင်ႈၽြႃးပဵၼ်ၸဝ်ႈၼႆႉ သၢင်ႈၵေႃႉလဵဝ်ၵေႃႈလႆႈ ႁူမ်ႈပိူၼ်ႈႁႂ်ႈသၢင်ႈၵေႃႈလႆႈ။ ဢမ်ႇၼၼ်ၵေႃႈ ၵႂႃႇပူႇၸႃႇ ဢၼ်ပေႃးသြႃႇဝႃႈ ပုတ်ႉထၸိၼရၢတ်ႈ ၵဝ်ႈၼိဝ်ႉ ႁႂ်ႈဢဝ်ၵႂႃႇမႃးတႅမ်ႈၸိုဝ်ႈႁဝ်း တိတ်းသႂ်ႇတီႈပလၢင်ႇၽြႃးၸဝ်ႈ ဢဝ်ၵႂႃႇလူႇၸွမ်းၵျွင်းၵေႃႈလႆႈၼႃႇ။ ၼႆႉပဵၼ်ၵူၼ်းဝၼ်းပုတ်ႉၼႃႇ။ တၢင်းၼမ်မၼ်းၼႃႇ 17 ၵျွင်းၼႃႇ 17 ၵျွင်း ၼိုင်ႈၵျွင်းၼိုင်ႈသူႇၼႃႇ။ လူႇမိူဝ်ႈလႂ်ၵေႃႈလႆႈ 1 ပီ ၼိုင်ႈသူႇၵေႃႈလႆႈၼႃႇ 1 လိူၼ် ၼိုင်ႈသူႇၵေႃႈလႆႈ ၵမ်ႈၼမ်ႁဝ်းပွင်ပဵၼ်လႆႈ။ ပေႃးႁဝ်းဢမ်ႇပွင်ပဵၼ်လႆႈၵေႃႉလဵဝ် ႁဝ်းၵေႃႈၸူဝ်းတႆးၵေႃႉႁူမ်ႈႁဝ်း ဝႃႈ ၶႃႈၶႂ်ႈလူႇၽြႃးမႄႈၼႆႉ ၵူၺ်းၵႃႈ ငိုၼ်းၵဝ်ၶႃႈၼႆႉ မီး 1000 ၵူၺ်း တွင်းသူၶႂ်ႈလူႇၸွမ်းၶႃႈၼႆ။ ပေႃးၽႂ်ၶႂ်ႈလူႇၵေႃႈ ၵဵပ်းဢဝ်ငိုၼ်းတၢင်းပိူၼ်ႈမႃးလေႃးႁဝ်း ႁႂ်ႈႁဝ်းၵေႃႈ ၸွႆႈၵၼ်သိုဝ်ႉ ႁဵတ်းၼႆၵေႃႈလႆႈ။ ပေႃးဝႃႈ ၽြႃးပုတ်ႉထၸိၼရၢတ်ႈၼႆႉ ၼိုင်ႈသူႇၼႆႉ 4,500 ၵေႃႈမီး 3,500 ၵေႃႈမီး မၼ်းၵေႃႈ ၵႃႈၵေႃႈဢမ်ႇၵႃႈၵေႃႈၼႃႇ ၵႃႈၵေႃႈဢမ်ႇၵႃႈ။ ပေႃးဝႃႈ ၼၼ်ႉတႄႉ ယူႇတီႈႁႅင်းၸဝ်ႈၵဝ်ႇ ပွင်ပဵၼ်လႆႈၼၼ်ႉၵႃႈၼေႃႈ ပွင်ပဵၼ်လႆႈ ၼႂ်းၵူၼ်းဝၼ်းပုတ်ႉ ၵူၼ်းဝၼ်းပုတ်ႉ လူႇၽြႃး 17 ၵျွင်း ၼိုင်ႈၵျွင်းၼိုင်ႈသူႇၼႃႇ။ 09959586686 ဢၼ်ၼႆႉလီဢႃႈ။ 0992399248 ဢၼ်ၼႆႉလီၶႃႈ။ 0911429052။ ၸႂ်ႈလႄႈၶႃႈ။ 063132644493 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 27၊ 27၊ 83၊ 24၊ ၵိုတ်းသၢမ်၊ ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 27 ပီၼႆႉ ၵျူဝ်ႇၸတႃႇလီတႄႉတႄႉၶႃႈ။ တေမီးငိုၼ်းၼမ်ၶမ်းၼမ်တႄႉတႄႉ၊ လၢပ်ႈလီတႄႉတႄႉၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ဝႆႉၸႂ်ၵျေႃႇၵျေႃႇၼႃႇ၊ ဝႆႉၸႂ်ၵျေႃႇၵျေႃႇ။ ၵူၼ်းၼၼ်ႉ ၵူၼ်းၼႆႉ ပေႃးၸႂ်ၵျေႃႇၵေႃႈ လၢပ်ႈၶဝ်ႈ၊ ပေႃးၸႂ်သုၵ်ႉၵေႃႈ မၼ်းမီးလၢပ်ႈၶႃႈၼႃႇ။ ပေႃးလုၵ်ႉမႃးၵၢင်ၼႂ်ၼႆႉ လႃႇလုၵ်ႈလႃႇလၢၼ် လႃႇႁိူၼ်းလႃႇယေး လႃႇၽူဝ်လႃႇမေး ပွင်ႇတုတ်ႉတုတ်ႉ မၼ်းၼႆႉ မၼ်းမီးလၢပ်ႈ။ ၵူၼ်းၼႆႉ ပေႃးလုၵ်ႉမႃးၵၢင်ၼႂ်ၼႆႉ ပေႃးၶႂ်ႈမီးလၢပ်ႈၼႆႉ လူဝ်ႇလႆႈယုမ်ႉတေႃႇတူဝ်ၵဝ်ႇၼႆႉ၊ တူၺ်းယၵ်ႉၸမ်ႈႁေၵေႃႈ ယုမ်ႉပၼ်ႁႅင်းတူဝ်ၵဝ်ႇ ဝႃႈ ၶႃႈၼႆႉ ၵုသူဝ်ႇလီၼႃႇ၊ ၶႃႈၼႆႉ လၢပ်ႈလီၼႃႇ၊ ၶႃႈၼႆႉ ၵၢမ်ႇလီၼႃႇ၊ ၶႃႈပဵၼ်ၵူၼ်းမႃးၸၢတ်ႈၼႆႉ ၶႃႈၵျေႃႇၼႃႇ၊ ၶႃႈလၢပ်ႈလီၼႃႇ၊ ၶႃႈၵုသူဝ်ႇလီၼႃႇ၊ ၶႃႈၵၢမ်ႇလီၼႃႇၼႆ ဝႃႈပၼ်တူဝ်ၵဝ်ႇၶိုၼ်းၼႃႇ၊ ဝႃႈသႂ်ႇတူဝ်ၵဝ်ႇၶိုၼ်း။ ပေႃးဝႃႈၸိူင်ႉၼၼ်ၼႆ တူဝ်ႁဝ်းၼႆႉ ၽီပႂ်ႉတူဝ် ၽီပႂ်ႉၶိင်းၶဝ်ၼႆႉ ၶဝ်ၸူမ်းၼႃႇ။ ပေႃးၶဝ်ၸူမ်းၼႆ ႁဝ်းတေလႆႈလၢပ်ႈဢႃႈ ၼႃႈ၊ ႁဝ်းတေလႆႈလၢပ်ႈ ႁဝ်းတေမီးလၢပ်ႈ ငိုၼ်းၼမ် ၶမ်းၼမ် ၶဝ်ႈမႃးၵမ်းလဵဝ်။ ပေႃးဝၼ်းလႂ်ႁဝ်းၸႂ်ၵျေႃႇ ဝၼ်းၼၼ်ႉႁဝ်းမီးလၢပ်ႈဢႃႈ။ ပေႃးဝၼ်းလႂ်ႁဝ်းၸႂ်လမ် ၸႂ်သုၵ်ႉသၵ်ႉၼႆ ဝၼ်းၼၼ်ႉပဵၼ်တီႈဝၼ်းတီႈႁဝ်းၵႅၼ်ႇတီႈသုတ်းဢႃႈ ၼႃႈ၊ ၵႅၼ်ႇတီႈသုတ်းဢႃႈ။ မႄႈဢၼ်ၵူၼ်းယိင်းယဝ်ႉ ၵူၼ်းၸၢႆးၵေႃႈယဝ်ႉ ပေႃးၸၢင်ႈပွင်ႉ ၸၢင်ႈသႄႉ ၸၢင်ႈၼႄး ၸၢင်ႈထႃႉ ၸၢင်ႈလႃႇ ပေႃႉႁိူၼ်းပေႃႉယေး ႁဵတ်းၶိတ်ႈႁဵတ်းပၢႆ တုၵ်ႉတုၵ်ႉတၵ်ႉတၵ်ႉ လႃႇဢုမ်ႇဢုမ်ႇဢမ်ႇဢမ်ႇ ၸိူဝ်းၼႆႉ ၵူၼ်းၸိူဝ်းၼႆႉၼႆႉ ၽၢၼ်တေႃႇၸူဝ်ႈသၢၵ်ႈဢႃႈ။ မၼ်းပဵၼ်သထေးလႆႈပွၵ်ႈ ၼႃႈ။ ၵွပ်ႈဝႃႈ ၽီဢမ်ႇၵျိူၵ်ႈ၊ ၵူၼ်းၶီႈလႃႇၼႆႉ ၽီဢမ်ႇၵျိူၵ်ႈ။ ယႃႇပေလႃႇ။ မၢင်ၵေႃႉၼႆႉ လႃႇထိုင်ဝူဝ်းထိုင်ၵႂၢႆးဢႃႈ၊ လႃႇထိုင်မႃထိုင်မႅဝ်းပုၼ်ႉၼႃႈ သူပ်းၶဝ်ၼႆႉ။ ၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းမီးလႆႈလႃႈ၊ ပေႃးဝႃႈၶဝ်ၶီႈလႃႇၼႃႇ ၶဝ်ၵိူတ်ႇမႃး ၸႂ်ၶဝ်ၼႆႉ မၼ်းမူတ်းသႂ်ၼႃႇ။ ၸႂ်ၶဝ်ၼႆႉ မၼ်းမူတ်းသႂ်။ ပေႃးၸႂ်မူတ်းသႂ်ၼႆ လၢပ်ႈၼႆႉ ၶႂ်ႈမႃး မၼ်းၶဝ်ႈႁိူၼ်းလႆႈၼႃႇ။ ၵွပ်ႈဝႃႈ ၶဝ်ၶီႈပွင်ႉ ၶီႈထႃႉ ၶီႈလႃႇ ၶီႈသႄႉ ၶီႈၼႄး ၸိူဝ်းၼႆႉၼႆႉ လၢပ်ႈဢမ်ႇၶဝ်ႈႁိူၼ်းလႆႈၼႃႇ။ သမ်ႉပေဝႃႈ ၵျူဝ်ႇလီတၢၼ်ႇလႂ်ၵေႃႈ ဢမ်ႇမီးငိုၼ်းလႆႈ ၵွပ်ႈဝႃႈ ၶဝ်ၶီႈလႃႇ။ ၵူၼ်းႁဝ်းၼႆႉ ပေႃးၶႂ်ႈလၢပ်ႈလီၼႆ လူဝ်ႇလႆႈပဵၼ်ၵူၼ်းၸႂ်လီၼႃႇ။ ၵွပ်ႈဝႃႈ ၽီၼႆႉ သူင်ႇမႃးပၼ် ႁႂ်ႈႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ႁႂ်ႈႁဝ်းမႃးယူႇၵျေႃႇၵျေႃႇဢႃႈ၊ ဝႆႉၸႂ်ၵျေႃႇၵျေႃႇ ဝႆႉၸႂ်မူၼ်ႈမူၼ်ႈသိူဝ်းသိူဝ်းဢႃႈၼႃႇ။ ပေႃးႁဝ်းဝႃႈ တေႃးသၼႆႉ မီးႁႃႉၼႆ မီးဢိူဝ်ႈ၊ ၵူၺ်းၵႃႈ ထိင်းဝႆႉၼႃႇ။ ၽြႃးပဵၼ်ၸဝ်ႈသွၼ်ဝႃႈ ၶၼ်ႇထီႇပႃႇရမီႇၼႆႉၼႃႇ၊ ၶၼ်ႇထီႇၼႆႉၵေႃႈ ပဵၼ်ပႃႇရမီႇပႃးၼိုင်ႈဝႃႈ။ ဢီႈသင်ၵေႃႈယဝ်ႉ ယိူၼ်ႉၵၼ်ႈဝႆႉ၊ ယႃႇလႃႇ ယႃႇသႄႉ ယႃႇၼႄး ယႃႇပွင်ႉၼႃႇ။ ဢၼ်ၼႆႉၼႆႉ ပဵၼ်ၵူၼ်းမီးလၢပ်ႈလီၵူႈဝၼ်းဢႃႈ၊ လၢပ်ႈလီၵူႈဝၼ်း။ ပေႃးၶႂ်ႈလၢပ်ႈလီ ႁႂ်ႈဝႆႉၸႂ်ၵျေႃႇၵျေႃႇၼႃႇ တွင်းဝႆႉ ၵူႈၵေႃႉၵူႈၵူၼ်းၶႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းလၢပ်ႈလီ ဝႆႉၸႂ်ၵျေႃႇၵျေႃႇ။ ၵူၼ်းၵေႃႉၸႂ်ၵျေႃႇတူဝ်ၵျေႃႇၼၼ်ႉၼႃႇ ၵူၼ်းၼၼ်ႉၼႃႇ လၢပ်ႈလီလိူဝ်ပိူၼ်ႈ။ ပိူၼ်ႈဝႃႈ ၵူၼ်းလၵ်းလႅမ်ၼႆႉၼႃႇ လူဝ်ႇလႆႈလၵ်းလႅမ်လူၺ်ႈ ၵၢၼ်မေႃပူၵ်းပွင်ပၢႆးၸႂ်ၼႆဝႃႈၼႃႇ။ ၵူၼ်းၼႆႉ လူဝ်ႇမေႃပူၵ်းပွင်ပၢႆးၸႂ်ၼႃႇ ပၢႆးၸႂ်။ လၵ်းလႅမ်ၼႆႉ လူဝ်ႇလၵ်းလႅမ် ၼႂ်းၸႂ် ပၢႆးၸႂ် ထၢတ်ႈၸႂ်ၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ လၵ်းလႅမ်တင်းဢႃႇရူမ်ႇၼႆဝႃႈ၊ ฉลาด หลักแหลมด้วยอารมณ์ၼႃႇ။ ผู้ที่ควบคุมอารมณ์ได้ ผู้นั้นเป็นคนหลักแหลมจริงๆ ၼႆဝႃႈ။ လၵ်းလႅမ်ၵေႃႈ လၵ်းလႅမ်ၼၼ်ႉ၊ ၵူၼ်းတီႈသလၢတ်ႇလၵ်းလႅမ်တႄႉတႄႉၼၼ်ႉ ပဵၼ်ၵူၼ်းဢၼ်မေႃပေႃႇရိႁၢၼ်ဢႃႇရူမ်ႇလႆႈဝႃႈ။ ပေႃးၵႂၢမ်းတႆးႁဝ်းဝႃႈႁိုဝ် ၵူၼ်းလၵ်းလႅမ်တႄႉတႄႉၼႆႉ ၶဝ်ဢမ်ႇပၼ်ပိူၼ်ႈႁၼ်ၸႂ်ၶဝ်ဢႃႈ။ သမ်ႉပေဝႃႈ ၸႂ်လမ်ၵႃႈႁိုဝ် ၶဝ်တိုၼ်းဢမ်ႇပၼ်ပိူၼ်ႈႁူႉ။ သမ်ႉပေဝႃႈ ၸႂ်လဵၵ်ႉတၢၼ်ႇလႂ်ၵေႃႈ ၶဝ်တိုၼ်းဢမ်ႇလၢတ်ႈၼႄၽႂ်။ သမ်ႉပေဝႃႈ တေႃးသၼႂ်းၸႂ်ၼႆႉ သမ်ႉပေႃးၶႂ်ႈၵိၼ်ၼိူဝ်ႉလိပ်းမၼ်းၵေႃႈယဝ်ႉ ၵူၺ်းၵႃႈ ၶဝ်ဢမ်ႇပၼ်ၽႂ်ႁူႉၶႃႈ။ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းလၵ်းလႅမ်တႄႉတႄႉ။ ၵူၼ်းလၵ်းလႅမ်တႄႉတႄႉၼႆႉ ဢမ်ႇလၢတ်ႈၼႄၽႂ်ၵူၺ်း ၼႂ်းၸႂ်ပဵၼ်ၸိူင်ႉႁိုဝ်ၵေႃႈ ၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းလၵ်းလႅမ်တႄႉတႄႉ။ ၵူၼ်းၸိူဝ်းၼႆႉ လၢပ်ႈလီဢိူဝ်ႈ။ ပေႃးဝႃႈ ၽီဢၼ်ပႂ်ႉတူဝ်ၶဝ်ၼႆႉ ၵျိူၵ်ႈၶဝ်ဢႃႈ၊ ၽီပႂ်ႉတူဝ် ၽီပႂ်ႉၶိင်းၶဝ် ၵျိူၵ်ႈၶဝ်၊ ၶဝ်ပဵၼ်ၵူၼ်းတီႈ မေႃထိင်းၸႂ် ၼႃႇ၊ မေႃထိင်းၸႂ် ၸႂ်တေႃးသ ၸႂ်လိူတ်ႇမႆႈ ဢၼ်ၼႆႉ ၶဝ်ထိင်းလႆႈလီၼႃႇ။ တေႃးသ မေႃးႁ မႃႇၼၼႆႉ ၶဝ်ထိင်းလႆႈလီၼႃႇ ၸိူင်ႉၼၼ်လႄႈ။ ပိူၼ်ႈဝႃႈ မေႃပေႃႇရိႁၢၼ်ဢႃႇရူမ်ႇၼႆဝႃႈ၊ ပေႃႇရိႁၢၼ်ဢၼ်ဝႃႈၵေႃႈ မေႃလုမ်းလႃးလူမ်း လူမ်းတေႃးသ မႃႇၼၼႆႉ ၵမ်ႈၽွင်ႈၼႆႉ ဢမ်ႇထိင်းလႆႈလူး၊ ၵႂႃႇၼႂ်းပွႆး ယင်းၵႂႃႇလႃႇၵၼ်ၵေႃႈမီးဢိူဝ်ႈ၊ ၼႂ်းၵႄႈပိူၼ်ႈၼႃႇ ၼႃႇ ယင်းၵႂႃႇလႃႇၵၼ်ၼႃႇ၊ ၼႃႈတူႇၼႃႈငေႃး ၼႃႈၵမ်ႇၼႃႈလမ်ႁေ ယင်းလႃႇၵၼ်ၵေႃႈမီးဢႃႈ။ ၵူၼ်းၸိူဝ်းၼႆႉၼႆႉ ၶဝ်ဢမ်ႇမီးလၢပ်ႈလႆႈ ၵေႃႈၶဝ်ဢမ်ႇထိင်းၸႂ်လႆႈ၊ ၶဝ်ဢမ်ႇထိင်းလူမ်းၶဝ်လႆႈလႃႈ၊ ၶဝ်ဢမ်ႇထိင်းတေႃးသၶဝ်လႆႈ။ သမ်ႉပေဝႃႈ ၵျူဝ်ႇလီတၢၼ်ႇလႂ်ၵေႃႈယဝ်ႉ ပေႃးၶဝ်ဢမ်ႇမေႃထိင်းၸႂ်ၶဝ်ၼႆ ၶဝ်ဢမ်ႇၸၢင်ႈပဵၼ်သထေးလႆႈ။ ပေႃးဝႃႈ ၽီၼႆႉ ၽီၶႂ်ႈမႃး မၼ်းမႃးဢမ်ႇလႆႈ၊ ၵူၼ်းၶႂ်ႈမႃးၵေႃႈ မႃးဢမ်ႇလႆႈ၊ မၼ်းမႆႈၼႃႇ။ ၵူၼ်းဝၼ်းသုၵ်း ဢသၢၵ်ႈ 32 ဝႃႈ၊ သိတ်ႉလေးလီ 32 ၼႃႇ။ ပီၼႆႉ လူဝ်ႇတၢင်ႇသွမ်းတေႃႇသၢၵ်ႈၸေႈႁေၼႃႇ လီဢိူဝ်ႈ တၢင်ႇသွမ်းတေႃႇသၢၵ်ႈၸေႈ။ 0625121150 ႁႃမႂ်ႇၶႃႈ။ 0933011216 ႁႃမႂ်ႇၶႃႈ။ ၵူၼ်းဝၼ်းဢင်ႇၵႃႇ ဢသၢၵ်ႈ 35 ဢမ်ႇပႆႇလီ။ ပေႃး 36 ၵႂႃႇတၢင်းၼႃႈ တေပဵၼ်သထေးလူင်၊ 36 တေႃႇထိုင် 54 ၼႆႉ ပဵၼ်သထေးဢႃႈ။ တင်ႈတႄႇ 36 ၵႂႃႇၼႆႉ လီၵူႈမဵဝ်း၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ပၢႆးယူႇလီၵေႃႈၶႅမ်ႉ ၼႃႇ၊ ၵၢၼ်မၢၵ်ႈမီးၵေႃႈၶိုၼ်ႈဢႃႈ။ 36 ထိုင် 54 ၼႃႇ တွင်းဝႆႉလႄႈ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 59 သိတ်ႉၶုၼ်လိင်ႇ ဢသၢႆၶဵဝ် 56 ၵိုတ်းတူဝ်သၢမ် ၼိုင်ႈ သွင် သၢမ် လီယူႇၶႃႈ။ ၵူၼ်းသွၵ်ႉၵျႃႇ ဢသၢၵ်ႈ 59 ၵဵဝ်ႇၵေႃႈလီ လၢပ်ႈၵေႃႈလီၶႃႈၼေႃႈ။ တေလႆႈသိုဝ်ႉမၢႆၽူင်း ၸိူင်ႉႁိုဝ် လၢတ်ႈပၼ်ဢိတ်းၶႃႈၼႃႇ တႅမ်ႈဝႆႉၼႃႇ 15243678၊ 36465696၊ 5544 99၊ 91 92 93 94၊ 95 96 97 98 99 သိုဝ်ႉၸိူင်ႉၼႆၼႃႇ။ 0839843299 ဢၼ်ၼႆႉလီဢႃႈ။ 0824730764 ဢၼ်ၼႆႉ ဢဝ်မႂ်ႇၶႃႈ ႁႃမႂ်ႇၶႃႈ သိုဝ်ႉမႂ်ႇ။ မႃးသိုဝ်ႉတီႈပေႃႈသြႃႇၼႆႉ ပေႃးၶႂ်ႈလႆႈ ပေႃႈသြႃႇၶၢႆ ပေႃႈသြႃႇၶၢႆမၢႆၽူင်းဢၼ်လီၼႃႇ ပေႃႈသြႃႇၶၢႆမၢႆၽူင်းဢၼ်လီ မႃးသိုဝ်ႉတီႈၼႆႈ။ ၽႂ်ၶႂ်ႈလႆႈမၢႆၽူင်းလီလီ မႃးသိုဝ်ႉၵႃႈၼႆႈ ပေႃႈသြႃႇၶၢႆ။ ၵူၼ်းဝၼ်းၸၼ် ဢသၢၵ်ႈ 36 သိတ်ႉလေးလီ 32 ၵိုတ်းသီႇ ၼိုင်ႈ သွင် သၢမ် သီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 36 ၼႆႉ ပီၼႆႉမီးၽေး ပီၼႆႉမီးၽေး။ ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၵၢင်ၶိုၼ်း 10 မူင်းၼႃႇ ၵၢင်ၶိုၼ်း 10 မူင်း ဢဝ်ၵႂႃႇပႅတ်ႈလွင်ႈၼမ်ႉၼႃႇ ဢဝ်သွၵ်းတိၼ်ၼႆႉပွႆႇလူင်းၼမ်ႉ ဢဝ်ၵူၼ်ႈၼႆႉပွႆႇလူင်းၼမ်ႉ ဢဝ်သိူဝ်ႈၼႆႉပွႆႇလူင်းၼမ်ႉ လၢတ်ႈဝႃႈ ၵႃႈပဵၼ်ယေႃးၵႃႇတင်းသဵင်ႈ ၵႃႈပဵၼ်ၽေးတင်းသဵင်ႈ ၵႃႈပဵၼ်လွင်ႈဢမ်ႇလီတင်းသဵင်ႈၼၼ်ႉ ၽိုင်ႈၽိုင်ႈ ႁႂ်ႈလွင်ႈၵႂႃႇၸွမ်းၼမ်ႉၸွမ်းၼႂ်းသဵင်ႈသဵင်ႈ ၽိုင်ႈၽိုင်ႈ ႁဵတ်းၵေႃႈမိူဝ်းႁိူၼ်းၶိုၼ်းၼႆလႄႈ ပေႃးႁဵတ်းၸိူင်ႉၼၼ်ၵေႃႈပူၼ်ႉဢႃႈ ၼႃႇ ၽေးၼမ်ၼႃႇ ပီၼႆႉ တၢင်းမႆႈၼမ်ၼႃႇ ၼႃႇ ပေႃးႁဵတ်းၸိူင်ႉပေႃႈသြႃႇလၢတ်ႈၼႆႉၵေႃႈ ပူၼ်ႉတၢင်းမႆႈဢႃႈ ၼႃႇ။ ၵူၼ်းဝၼ်းတိတ်ႉ 46 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ 46 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ တူဝ်ၵျေႃႇၸႂ်ၵျေႃႇၶႃႈ လီၵူႈမဵဝ်းၶႃႈ။ မၢႆလူတ်ႉ 6316။ ဢဝ်ၶမ်းၼႆႉ ဢဝ်ၶမ်းၼႆႉ ၵႂႃႇတတ်း တူဝ်ၼိုင်ႈၼႆႉ ႁႂ်ႈၶၢတ်ႇပဵၼ်သွင်ပွတ်းၵၼ်ၼႃႇ။ ဢဝ်ၶမ်းၼႆႉ မွၵ်ႈတၢၼ်ႇမႆႉသေၶဵဝ်ႈၼႆႉ သဵၼ်ႈၼႃႇ သဵၼ်ႈတၢၼ်ႇမႆႉသေၶဵဝ်ႈၼႆႉ ဢဝ်တတ်းႁႂ်ႈၼႆႉ ႁႂ်ႈတူဝ်ၼိုင်ႈၶၢတ်ႇၵႂႃႇ။ ပေႃးၸိူင်ႉၼၼ်ၵေႃႈ ၸႂ်ႉလႆႈဢေႃႈၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 36 တေႃႇထိုင် 54 ၼႆႉ ပဵၼ်သထေးၼႃႇ မီးငိုၼ်းၼမ် ၶမ်းၼမ် မီးသူၼ် မီးၼႃး မီးၵႃး မီးႁိူၼ်း မီးယေး မီးတီႈယူႇတီႈသဝ်းဢႃႉ တေလႆႈၸေႃႇတႄႉတႄႉၼႃႇ ၼႂ်းၵႃႈၼႃႈၼႆႉ ၸေႃႇဢႃႉၼႃႇ လီၵူႈမဵဝ်းၶႃႈ။ 0699664498 ဢၼ်ၼႆႉလီဢႃႉ။ 0980677897 ဢၼ်ၼႆႉႁႃမႂ်ႇၶႃႈ။ 0992989938 ဢၼ်ၼႆႉလီဢႃႉ ၸႂ်ႉလႆႈၶႃႈ။ 0805698395 ၸႂ်ႉလႆႈၶႃႈ။ 0968565155 ၸႂ်ႉလႆႈၶႃႈ။ 06334279593 ႁႃမႂ်ႇၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 42 ၼေႃႈ၊ ၵူၼ်းဝၼ်းၽတ်း ဢသၢၵ်ႈ 42 ပီၼႆႉ ပွႆႇပႃယဵၼ် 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 43 တူဝ်ၼႃႇ။ ပေႃးဢမ်ႇလႆႈပွႆႇၼႆ တေပဵၼ်တွင်ႉၵႅၼ်ႇ တွင်ႉၸဵပ်း ပဵၼ်ၶူမ်းၼႃႇ။ ပေႃးပွႆႇၼႆ ပွႆႇပႃယဵၼ် 42 တူဝ်ၼႃႇ ၼႃႇ။ ဢူဝ်ႇၶေႇ လီယဝ်ႉၶႃႈ။ ပီၼႆႉ ၶေႃႉမီးတီႈတွင်ႉၼႃႇ၊ ပေႃးဢမ်ႇပွႆႇၼႆ တေပဵၼ်တွင်ႉၸဵပ်း တွင်ႉၵႅၼ်ႇ ပဵၼ်ၶူမ်းတီႈၼၼ်ႈၼႃႇ၊ ၵေႃႈပွႆႇၵေႃႈဢမ်ႇပဵၼ်။ 0944823484 2 ဢၼ်ၼႆႉ ၸႂ်ႉလႆႈၶႃႈ လီ။ 0648572715 ႁႃမႂ်ႇၶႃႈ။ 099 ယဝ်ႉၵေႃႈ 4579697 ဢၼ်ၼႆႉ ၸႂ်ႉလႆႈၶႃႈၼႃႈ။ မၢႆလူတ်ႉလၢတ်ႈဝႃႈၼေႃႈၼႃႈ၊ 6316 ၼႆႉ ဢဝ်ၶမ်းတတ်းတူဝ်ၼိုင်ႈ ၶၢတ်ႇပဵၼ်သွင်ပွတ်းၼႃႈ၊ ၶမ်းၼႃႈ ၶမ်းမိူၼ်ပဵၼ်တႃၽြႃးၼႆႉ။ ၵူၼ်းဝၼ်းၸၼ် ဢသၢၵ်ႈ 52 ႁဵတ်းတၢင်းလူႇၼမ်ၼမ်။ သင်ႇၵၢၼ်း သပိတ်ႈ မၢၵ်ႇၼပ်ႉ လူႇ 15 ၵျွင်းဢႃႈ ၼႃႈ၊ ႁဵတ်းတၢင်းလူႇၼမ်ၼမ်။ 0634279593 ႁႃမႂ်ႇၶႃႈ။ ဝၼ်းပုတ်ႉ 32 ၼေႃႈ၊ 32 ၸူင်မီးဢႃႈ ပီၼႆႉ တၢင်ႇသွမ်းတေႃႇသၢၵ်ႈၸေႈႁဵၼ်းၼႃႈ။ ႁဝ်းယူႇမိူင်းတႆးၶႃႈ။ ယူႇမိူင်းတႆးၵေႃႈ ယိၼ်းၸူမ်းၶႃႈ မိူင်းတႆးၵေႃႈ။ 0944645302 ႁႃမႂ်ႇၶႃႈ။ ဝၼ်းၵျႃႇသပတေးၼႃႈ၊ ဝၼ်းၵျႃႇသပတေး ဢသၢၵ်ႈ 21၊ 818 82 16။ မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ဝၼ်းၵျႃႇသပတေး ဢသၢၵ်ႈ 21 ၼႆႉ ၸူဝ်ႈလီၵျႃႉပီၼႆႉ။ ဝၼ်းၸၼေႇ ဢသၢၵ်ႈ 51။ 51 ၼေႃႈ။ မီးသၢမ် မီးသၢမ်၊ ၼိုင်ႈ သွင် သၢမ်။ လႆႈၶႃႈ ယူႇလႆႈယူႇ ဢမ်ႇပဵၼ်သင်ၶႃႈ ယူႇလႆႈၶႃႈၼႃႈ။ ၵူၼ်းဝၼ်းၸၼေႇ ဢသၢၵ်ႈ 51 ၼႆႉၼႃႈ ယူႇလႆႈယူႇ ဢမ်ႇမီးပၼ်ႁႃသင်ၶႃႈ ဢမ်ႇမီးပၼ်ႁႃသင် ယူႇလႆႈယူႇၶႃႈ။ ၵူၼ်းဝၼ်းၸၼေႇၼႆႉ လူႇလႆႈလူႇလိၵ်ႈ ပဵၼ်ဢၵၢတ်ႇသၢမ်ၵွင်ၼႃႈ။ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ သျႄးၼမ်ၼမ်ၼႃႈ သျႄးပၼ်ၼိုင်ႈၵေႃႉၼိုင်ႈသျႄးၼႃႈ။ သျႄးပၼ်ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉသွင်သျႄး သၢမ်သျႄးၵေႃႈလီ။ ယွၼ်းႁႂ်ႈၵူႈၵေႃႉၵူႈၵေႃႉ ဢဝ်ႁူဝ်မႄႈမိုဝ်း ႁၢင်ႈလီႁၢင်ႈလီ တဵၵ်းသျႄးၶႃႈ။ သျႄးပၼ်ၵူႈၵေႃႉၵူႈၵေႃႉၼႃႈ။ ပေႃးဢမ်ႇသျႄးၼႆ ထုၵ်ႇၼီႈပေႃႈသြႃႇၼႃႇ။ ထုၵ်ႇၼီႈႁင်းၶႃႈလႃႇၼႆႉ ဢမ်ႇလႆႈတၢင်ႇၵုင်ႇသြႃႇၼၼ်ႉၼႃႇ။ ပေႃးသူၸဝ်ႈသျႄးၼႆလႄႈ ၵူႈသူၵေႃႈလႆႈ ၵူႈသူၵေႃႈလႆႈ ၵူႈသူၵေႃႈလႆႈ။ ၵမ်းၼႆႉ ႁမ်ႉတေပၼ်ၽွၼ်းသူၸဝ်ႈ။ ပေႃးၵေႃႉလႂ်သျႄးပၼ်ပေႃႈသြႃႇၼႆ ပေႃႈသြႃႇၼႆႉပဵၼ်သြႃႇ ယွၼ်းသူးႁႂ်ႈသူၸဝ်ႈ ၵျူဝ်းလီလၢပ်ႈလီၼႆလႄႈၼႃႇ၊ ၵျူဝ်းလီလၢပ်ႈလီ။ မိူဝ်ႈၽုၵ်ႈၼႆႉ ပိူၼ်ႈတေပိုတ်ႇ ပိူၼ်ႈတေၶၢႆထီႇမိူင်းထႆးၼႃႇ။ ဝၼ်းထီႉ 1 ဝၼ်းထီႉ 1 ဝၼ်းထီႉ 16 ၼႆႉၼႃႇ မိူင်းထႆးၼႆႉ ၽႂ်လႃႇတိူဝ်ႉၼႆႉ ပဵၼ်သထေး။ ၵေႃႈဝႃႈ မိူင်းထႆးၼႆႉ ပေႃးပိူၼ်ႈတိူဝ်ႉတႄႉ ပိူၼ်ႈၵေႃႈယေႃႇတႄႉၼႃႇ၊ ပေႃးတိူဝ်ႉတႄႉ ပိူၼ်ႈၵေႃႈၸၢႆႇတႄႉလူး။ မိူဝ်ႈၽုၵ်ႈၼႆႉၼႃႇ ဝၼ်းထီႉ 1 ဢႃႉ ၼႃႇ ၵေႃႉလႂ်သျႄးပၼ်ပေႃႈသြႃႇၼႆႉ ယွၼ်းႁႂ်ႈၵျူဝ်းလီလၢပ်ႈလီၼႃႇ။ ပေႃးလၢပ်ႈလီၼႆ လီၵူႈမဵဝ်းဢႃႉၼေႃႈ။ ပေႃးတိူဝ်ႉထီႇမႃးၼႆၵေႃႈ ဢူဝ်း လႆႈငိုၼ်းၼမ်ဢႃႉ။ ထီႇၼႆႉၼႃႇ မၼ်းပဵၼ်တၢင်းလဵၼ်ႈ ဢၼ်မီးတၢင်းသိူဝ်းၸႂ်ၼႃႇ။ ပေႃးထၢမ်ဝႃႈ တေဢွၵ်ႇသင်ၼႆၼႆႉ မၼ်းဢမ်ႇမီးၽႂ်ႁူႉၼေႃႈ၊ ဢမ်ႇမီးၽႂ်ႁူႉ။ ၵူၺ်းၵႃႈ လၢမ်းလၢမ်းႁေ ၸႃႉၸၢမ်းၸၢမ်းတူၺ်းၼႃႇ၊ လၢမ်းလၢမ်းႁေ ၸၢမ်းၸၢမ်းတူၺ်း။ 1 လိူၼ်ၼႆႉ သွင်ပွၵ်ႈ သွင်ပွၵ်ႈ လၢမ်းဢဝ်ႁင်းၽႂ်မၼ်းၼႃႇ၊ ယဝ်ႉၵေႃႈ ၸၢမ်းဢဝ်ႁင်းၽႂ်မၼ်းၼႃႇ။ လၢမ်းလၢမ်းၸၢမ်းၸၢမ်း ဢဝ်ႁင်းၽႂ်မၼ်းၼႃႇ။ ပေႃးထၢမ်ပေႃႈသြႃႇဝႃႈ တေဢွၵ်ႇႁင်းၼႆ ပေႃႈသြႃႇၵေႃႈ တေထၢမ်သူၶိုၼ်းၼေႃႈ။ ပေႃႈသြႃႇၵေႃႈ ၶႂ်ႈႁူႉ လၢတ်ႈပၼ်ပေႃႈသြႃႇၽွင်ႈလႄႈ ပေႃးသူႁူႉၵေႃႈၼႆ။ ပေႃးဝႃႈ ပေႃႈသြႃႇႁူႉၼႆ ပေႃႈသြႃႇတေလၢတ်ႈပၼ်ၵူႈၵေႃႉ သူၸဝ်ႈသိုဝ်ႉတူဝ်ၼႆႉ တူဝ်ၼႆႉ တူဝ်ၼႆႉၼႆ။ ပေႃးႁဝ်းလၢတ်ႈပၼ်သူၸဝ်ႈၼႆ ၵူၼ်းထွမ်ႇလၢႆးၵၢၼ် သြႃႇမိူင်းလီၼႆႉ ပဵၼ်သထေးၵူႈၵေႃႉ ပေႃးႁူႉတႄႉ။ ပေႃႈသြႃႇႁူႉၵေႃႉလဵဝ်ၼႆ ပေႃႈသြႃႇတေလၢတ်ႈပၼ် ၼႂ်းလၢႆးၵၢၼ်ၼႆႉၵမ်းလဵဝ်။ သိုဝ်ႉၸိူင်ႉၼႆၼႃႇၼႆ သိုဝ်ႉၸိူင်ႉၼႆ ၸိူင်ႉၼႆၼႃႇၼႆ ပေႃးသူၵႂႃႇသိုဝ်ႉၼႆၼႃႇ လႆႈငိုၼ်းၵူႈၵေႃႉ ၵူႈၵေႃႉ ပေႃးၼႆတႄႉ 1 လိူၼ်သမ်ႉလႆႈသွင်ပွၵ်ႈ သွင်ပွၵ်ႈၼႃႇ။ မီးတႄႉၵႂၢင်လႄႈၼေႃႈ၊ 1 လိူၼ်လႆႈငိုၼ်းသွင်ပွၵ်ႈၼႃႇ။ သိုဝ်ႉၼမ်လႆႈၼမ် သိုဝ်ႉၵႄႇလႆႈၵႄႇ။ ပဵၼ်ၵူၼ်းမီးတႄႉၵႂၢင်လႄႈၼေႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈႁိုဝ်၊ ၵႂၢမ်းတႆးၼႆႉ ယူႇၸေႇၸေႇ ၶႅၼ်းမႃးတိၵ်းတိၵ်း ၼႆၼၼ်ႉၼႃႇ။ ပေႃးၵႆႉပၢႆႈ ၵႆႉၽၢၼ် ပၢႆႈၵႆ ၽၢၼ်ၼမ် ပၢႆႈၸမ် ၽၢၼ်ၵႄႇ ပေႃးယူႇၸေႇၸေႇ တေၶႅၼ်းမႃးတိၵ်းတိၵ်းၼႃႇ။ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ။ ပေႃးၸေႇၼႆ ၶႅၼ်းၶိုၼ်ႈ ၶႅၼ်းၶိုၼ်ႈလႄႈ ပေႃးၸေႇယဝ်ႉ မႄးယဝ်ႉ ၸေႇမႄးယဝ်ႉၼႃႇ မၼ်ႈၵိုမ်းယဝ်ႉ မၼ်ႈၶူင်းယဝ်ႉ ၼႆ မၼ်းတေလူၺ်းၶိုၼ်ႈ လူၺ်းၶိုၼ်ႈ လူၺ်းၶိုၼ်ႈ။ ၵႂၢမ်းတႆးႁဝ်းတေဝႃႈ မၢၵ်ႈမီးၶိုၼ်ႈ မၢၵ်ႈမီးၶိုၼ်ႈ။ ၵႂၢမ်းထႆးၼႆႉ ၶဝ်ဝႃႈ လူၺ်း လူၺ်းၼႆႉ ပေႃးၵႂၢမ်းတႆးႁဝ်းၵေႃႈဝႃႈ မၢၵ်ႈမီး မၢၵ်ႈမီးၼၼ်ႉၼႃႇ ၼႃႇ။ မၢၵ်ႈမီးၼႆႉၵေႃႈ ၶဝ်ဝႃႈၵႂၢမ်းထႆးၼႆႉၼႃႇ မၢၵ်ႈမီးသီသုၵ်းၼႆႉၼႆႉ ပေႃးၶဝ်ဝႃႈ မၢၵ်ႈမီးႁႃႉ မၢၵ်ႈမီးၵေႃႈ မၢၵ်ႈမီးၵေႃႈယဝ်ႉ ၶဝ်ၵေႃႈဝႃႈၵေႃႈယဝ်ႉ ၵႂၢမ်းၶဝ် မၢၵ်ႈမီးသီသုၵ်း။ ပေႃးၵႂၢမ်းတႆးႁဝ်းဝႃႈ မၢၵ်ႈမီး သီသုၵ်းၼႆႉတႄႉ ပဵၼ် သီႇရိသုၶၼႃႇ ပဵၼ်ၵႂၢမ်းပႃႇလိၼႃႇ သီႇရိသုၶ။ မၢၵ်ႈမီး သီႇရိသုၶၼႃႇ ၶဝ်ဝႃႈၵႄႈၼႃႇ ၶဝ်ၵျိူၵ်ႈၼႃႇ ၵႂၢမ်းၶဝ်ၼႆႉ။ ပေႃးၵႂၢမ်းထႆးၼႆႉ ၶဝ်ဝႃႈ မၢၵ်ႈမီးသီသုၵ်းၼႃႇ။ ပေႃးၵႂၢမ်းမိူင်းႁဝ်းၵေႃႈ တေလႆႈဝႃႈ မၢၵ်ႈမီး သီႇရိသုၶၼႃႇ။ သီႇရိၼႆႉ ပဵၼ်သီႇရိမင်ႇၵလႃႇၼၼ်ႉၼႃႇ မီးဢူႈမီးၽုင်းၼႃႇ။ သုၶၼႆႉ ပွင်ႇဝႃႈ ၶျၢမ်းသႃႇၼႃႇ။ ၶဝ်ၵေႃႈလၢတ်ႈဢွၵ်ႇ ၵႂၢမ်းၶဝ်ၼႆႉၵေႃႈ ပေႃးၶဝ်လၢတ်ႈတေႃႇၵၼ်ၵေႃႈ ပေႃးဝႃႈ လူၺ်းလူၺ်းၼႃႇ ၼႆၼႃႇ၊ ပေႃးဝႃႈ လူၺ်းလူၺ်းၼႃႇ ၼႆ ပွင်ႇဝႃႈ ႁႂ်ႈမီးငိုၼ်းၼႃႇ၊ ႁႂ်ႈမီးငိုၼ်းမီးၶမ်းၼႃႇ ၼႆဝႃႈ၊ ႁႂ်ႈမၢၵ်ႈႁႂ်ႈမီးၼႃႇ ၼႆဝႃႈၼၼ် ပွင်ႇၸိူင်ႉၼၼ်ၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 39 လူဝ်ႇလႆႈလူႇသင်ႇၵၢၼ်း သပိတ်ႈမၢၵ်ႇၼပ်ႉၼႃႇ 15 ၵျွင်းၼႃႇ ပေႃးသႃႇဝႃႈတႄႉ လူႇလႃႈ လူႇလႃႈ ၶတ်းၸႂ်ႁႂ်ႈလႆႈလူႇ။ 1 လိူၼ်ၼႆႉ ႁဝ်းၵႂႃႇလူႇႁေ ၼိုင်ႈပွၵ်ႈ ၼိုင်ႈပွၵ်ႈၵေႃႈလႆႈလူး လူႇတႃႇ 15 ၵျွင်းၼႃႇ ၼႃႇ။ ပေႃးၵျွင်းလႂ်လူႇယဝ်ႉ ႁဝ်းယႃႇပေၵႂႃႇလူႇထႅင်ႈၼႃႇ၊ ယႃႇပေသမ်ႉၵျွင်းၼႃႇ။ ပေႃးဝႃႈၵျွင်းၼႆႉ ႁဝ်းၵႂႃႇၼႆ ပွၵ်ႈတေမႃးၵႂႃႇထႅင်ႈၵျွင်းၼႆႉ ၵႂႃႇသိုဝ်ႉသင်ႇၵၢၼ်းႁေ သပိတ်ႈႁေ မၢၵ်ႇၼပ်ႉႁေၼႃႇ။ ၵူၼ်းဝၼ်း ပုတ်ႉထႁူး ဢသၢၵ်ႈ 33 ပီ ဢၼ်ၼႆႉလီဢေႃႈ၊ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းၸၼ် ဢသၢၵ်ႈ 25 ပီၼႆႉတႄႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ထူၼ်ႈဢႃႈ လီတႄႉတႄႉၼႃႇ။ 09675984488 ႁၢမ်းဢဝ်ၼႃႇ။ ပေႃးဝႃႈမၼ်းပဵၼ် 67 ၼႃႇ 67 မီးတင်း 67 76 ၼႆႉၵေႃႈ မီးၵႃႈလႂ်ၵေႃႈ ဢမ်ႇလီၵူၺ်းၼႃႇ။ 67 76 ၼႆႉ မီးၵႃႈလႂ်ၵေႃႈ ဢမ်ႇလီ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 21 တႃႇၼၢင်းၼူၺ်ႇ 6 ပီ တႃႇၼၢင်းလႃႇ 15 ပဵၼ် 21 8 2 16 ၵိုတ်း 4 ၼိုင်ႈ သွင် သၢမ် သီႇ လီဢႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 44 သိတ်ႉငၢႆႈလႄႈ သႄႇၵိုတ်း 4 ၼိုင်ႈ သွင် သၢမ် သီႇ တၢၼ်ႇတၢၼ်ႇမၼ်းၶႃႈ တၢၼ်ႇတၢၼ်ႇမၼ်းၼႃႇ တၢၼ်ႇတၢၼ်ႇ။ ဝၼ်းသဝ် ဢသၢၵ်ႈ 22 8 2 16 ၵိုတ်း 4 5 6 ၼိုင်ႈ သွင် သၢမ် သီႇ ႁႃႈ ႁူၵ်း လီယူႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 22 ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ဝၼ်းပုတ်ႉ ဢသၢၵ်ႈ 29 8 3 24 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ ၵေႃႈလီယူႇၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼေႃႈ။ ဢတႅတ်ႉ 25 ၼိတ်ႉ ဢႅင်ႇၵႃႇတႃႇ ဢၼ်ၼႆႉ လူဝ်ႇၵႂႃႇလူႇသင်ႇၵၢၼ်း သပိတ်ႈ မၢၵ်ႇၼပ်ႉၼႃႇ။ ပေႃးဢမ်ႇလႆႈလူႇၼႆ တေၽိတ်းၵၼ်တင်းပီ ပီၼႆႉ ၵႂႃႇတူၵ်းၺႃးတီႈၵူၼ်းၽိတ်းၵၼ်ၼၼ်ႉၼႃႇ။ ၵူၼ်းဝၼ်းဢၢင်ႇၵႃႇ ဢသၢၵ်ႈ 25 ၼႆႉၼႃႇ ၽိတ်းၵၼ် မေႃးၵၼ် ထႃႉၵၼ် လႃႇၵၼ် မီးသူပ်းမီးၵႂၢမ်း တွမ်သူပ်းတွမ်ပၢၵ်ႇၼႃႇ သူပ်းၼမ်ၵႂၢမ်းၼမ်ၼႃႇၼႃႇ။ ပီၼႆႉၼႆႉ ၼင်ႇႁိုဝ်တေလီၵေႃႈ ၵႂႃႇလူႇ သိုဝ်ႉသင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၵႂႃႇမိူဝ်းလူႇၵျွင်းႁႂ်ႈၼႃႇ။ 0948757847 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0823747914 ႁၢမ်းဝႆႉၶႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 40 ၼႃႇ ပီၼႆႉ တၢင်ႇသွမ်းတေႃႇသၢၵ်ႈၸေႇႁႂ်ႈၼႃႇ။ 0656399687 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0948382389 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၵျႃႇသပတေး ဢသၢၵ်ႈ 23 ၼေႃႈ 8 2 16 မီးၸဵတ်းၼေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း လီၶႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ 0921789811 ႁႃမႂ်ႇၼႃႈ ႁႃမႂ်ႇၶႃႈ သျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ 0948382389 ယၢမ်ႈလႆႈၶႃႈ တဵမ်ၶႃႈ ဢၶိင်ႇတဵမ်မႃးဝႃႈ ပေႃႈမႄႈပီႈၼွင်ႉၶဝ် ယူႇမိူင်းတႆးပွတ်းၸၢၼ်း ပႂ်ႉထွမ်ႇယူႇၶႃႈ ယိၼ်းၸူမ်းၶႃႈ။ ဢၶိင်ႇတဵမ်ဢဝ်ၶႃႈဝႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈၽုၵ်ႈ ၶႃႈၸင်ႇၵွႆႈမႃးတူၺ်း ပႆတၢင်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ်ထႅင်ႈၼႃႇ၊ တူၺ်းပၼ်တႆးၵေႃႉႁဝ်းၶဝ် တူၺ်းပၼ်လုၵ်ႈၵႃႉႁဝ်းၶဝ်။ မိူဝ်ႈၽုၵ်ႈ ၶႃႈမႃးတူၺ်းထႅင်ႈ။ မိူဝ်ႈၼႆႉ ဢၶိင်ႇတဵမ်ဢဝ်ၶႃႈဝႃႈ ၶၢဝ်းယၢမ်းတဵမ်ဢႃႉ။ ဢဝ်ဝႆႉၵႃႈၼႆႉၵွၼ်ႇၼႃႇ။ ယိၼ်းၸူမ်းယႂ်ႇၼမ်ၶႃႈ၊ ၶွပ်ႈၸႂ်ၶႃႈ၊ ၵျေးၸူးယႂ်ႇၶႃႈ။ ယဝ်ႉၵေႃႈ ဝႃႈထႅင်ႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၶွပ်ႈၸႂ်ၼႆႉ ၵႂၢမ်းတႆးႁဝ်းၼေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ၊ ယိၼ်းၸူမ်းၶႃႈၼႃႇ၊ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း မီးငိုၼ်းမီးၶမ်းၼမ်ၼမ်ၵၼ် ၵူႈၵေႃႉၵူႈၵူၼ်း၊ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။